ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇၸၢၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်တူင်ႉတၵ်ႉထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ်ၵေႃႈ မႅၼ်ႈယူႇၼႂ်းဝၼ်းထီႉ 5 လိူၼ်ဢေႇပရႄႇ လိူၼ်ထူၼ်ႈ 4 ပီ 2024 ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းသုၵ်းၼႆၶႃႈၼေႃႈ၊ ဝၼ်းၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းဝူင်ႈၼႆႉၼႆၶႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် ၵေႃႉလဵဝ်ၵူၺ်းၼႆၶႃႈၼေႃႈ၊ တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ၵဵဝ်ႇလူၺ်ႈလွင်ႈ ၾိင်ႈၾႃႉရႃႇသီႇ ႁွၼ်ႉမႆႈႁႅင်းၶႃႈၼေႃႈ ၵူႈတီႈၵူႈတၢင်း။ မိူဝ်ႈဝႃး ပီႈၼွင်ႉႁဝ်းၶဝ်ၶႃႈ ဢၼ်ယူႇတီႈတူၼ်ႈတီးၵေႃႈဝႃႈ တူၼ်ႈတီးၼႆႉ မႆႈႁႅင်းၼႃႇၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၾၢႆႇၸဵမ်ဢဝ် ၾၢႆႇပၢႆးယူႇလီ ၾၢႆႇႁွင်ႈၵၢၼ်ၾိင်ႈၾႃႉရႃႇသီႇ ၸိူဝ်းၼႆႉ ပိူၼ်ႈၵေႃႈပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 2 ထိုင်ဝၼ်းထီႉ 9 ၶႃႈၼေႃႈ တေမႆႈ၊ ယဝ်ႉၵေႃႈ ဝၼ်းထီႉ 6 ထိုင်ဝၼ်းထီႉ 8 ၼႆႉ ၼိုင်ႈၶႅၼ်းတေမႆႈႁႅင်းၼႆၶႃႈဢေႃႈ။ ဢမ်ႇၸႂ်ႈဝႃႈ မႆႈယူဝ်းယူဝ်း မိူၼ်ၶၢဝ်းမႆႈၵူႈပီၶႃႈၼေႃႈ၊ မၼ်းတေတိူဝ်းမႆႈႁႅင်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ႁဝ်းၶႃႈတေမႃး ဢုပ်ႇၶႆႈၼႄၵၼ်ၵႂႃႇဝႃႈ ပေႃးဝႃႈ မႆႈႁႅင်းၼႃႇဢလႃး တေမေႃ တေၸၢင်ႈပဵၼ်တၢင်းပဵၼ်ၸိူင်ႉႁိုဝ်ၽွင်ႈ၊ ယဝ်ႉၵေႃႈ ၼင်ႇႁိုဝ်တေဢမ်ႇပဵၼ်တၢင်းပဵၼ် ၼင်ႇႁိုဝ်တေယူႇလီၼၼ်ႉ ႁဝ်းၶႃႈတေလႆႈႁဵတ်းႁိုဝ် ငိူင်ႉဝႄႈဢီႈသင် တေလႆႈႁဵတ်းႁိုဝ် ယူႇသဝ်းၵႂႃႇ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်းယူႇၼႆၵေႃႈ တူင်ႉတၵ်ႉမႃးလႆႈၼႆၶႃႈၼႃႈ။ တင်းပီႈၼွင်ႉၶဝ်ၶႃႈ ယူႇပုၼ်ႉလူး ၸွင်ႇမႆႈႁိုဝ်ၼႆၶႃႈဢေႃႈ။ ဢေႃႈၶႃႈ ၵေႃႈတူင်ႉတၵ်ႉမႃးဝႆႉလႆႈၼႆၶႃႈဢေႃႈ။ ၵမ်းၵေႃႈ ႁဝ်းၶႃႈမႃးဢုပ်ႇၵုမ်ၵၼ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းၸွႆႈသျႄးပၼ်ပႃးသေၵမ်းၼႆၶႃႈဢေႃႈ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉ မႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်း ဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈ မၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေမႃးႁပ်ႉထွမ်ႇတူၺ်းဝႃႈ ပေႃးဝႃႈမႆႈႁႅင်း တေၸၢင်ႈမေႃပဵၼ်ၸိူင်ႉႁိုဝ်ၼႆၶႃႈၼႃႈ။ မိူဝ်ႈၼႆႉၵေႃႈ ပီႈၼွင်ႉၶဝ်ၶႃႈ ဝႆႉၸႂ်ယႂ်ႇၸႂ်ယၢဝ်း ႁႂ်ႈထွမ်ႇပၼ်ဢိတ်းၶႃႈၼေႃႈ။ ယိင်းငိုၼ်းႁွမ်တေဢႆၶႃႈၼႃႈ၊ ဢႆႁႄၵေႃႈ ၶေႃႈၸဵပ်းဝႆႉၼႆၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယူႇယူႇၵေႃႈ သဵင်တေၵႆႉႁၢႆၼႆၶႃႈၼေႃႈ။ ၼႆႉၵေႃႈ ယွမ်းၼေႃးဝႆႉဢွၼ်တၢင်းၶႃႈ။ မိူၼ်ၼင်ႇဝႃႈၶႃႈဢေႃႈ ၵေႃႈတေလႆႈႁၼ်ယူႇၶႃႈၼေႃႈ ၼႂ်းၾဵတ်ႉသ်ပုၵ်ႉ ဝႃႈၸိူင်ႉၼႆၵေႃႈ ဢွၼ်ၵၼ်သျႄးၼၼ်ႉၶႃႈၼႃႈၼေႃႈ။ ဝၼ်းထီႉ 6 ထိုင်ဝၼ်းထီႉ 8 လိူၼ်ဢေႇပရႄႇၼႆႉၶႃႈၼေႃႈ လူမ်းမႆႈတၢင်ႉမႆႈ ဢၼ်ဝႃႈ ဢပူႇလၢႆးၼႆႉၶႃႈၼေႃႈ တေၽတ်ႉပဝ်ႇၶဝ်ႈၼႂ်းၸိုင်ႈမိူင်း လၢႆလၢႆမိူင်း တီႈၼႂ်းၵုၼ်ၶဵဝ်ဢေးသျႃးၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆလၢႆၸိုင်ႈမိူင်းၵေႃႈ တေႁွၼ်ႉမႆႈႁႅင်းၶႃႈၼေႃႈ။ ဢမ်ႇဝႃႈမိူင်းတႆးမိူင်းမၢၼ်ႈ မိူၼ်ၼင်ႇဝႃႈၶႃႈဢေႃႈ။ တေႃႇမိူင်းတႆးႁဝ်းၶႃႈ တီႈဢၼ်ယၢမ်ႈၵတ်းယၢမ်ႈယဵၼ်ၼၼ်ႉၵေႃႈ ယင်းမႆႈၼႆၶႃႈၼႃႈ။ ပေႃးမိူင်းထႆးတႄႉ ၶႅၼ်းဢမ်ႇလူဝ်ႇလၢတ်ႈယဝ်ႉၶႃႈၼေႃႈ။ မႆႈၵေႃႈတၢင်ႉ ယဝ်ႉၵေႃႈ ၵူၼ်းၵွင်ႉ မိူၼ်ၼင်ႇႁဝ်းၶႃႈလၢတ်ႈၵႂႃႇမိူဝ်ႈဝႃး ၵူၼ်းၵွင်ႉၵေႃႈ ႁမ်ႉတၢင်ႉႁႄၼႆ လၢႆလွင်ႈလၢႆတၢင်းၶႃႈဢေႃႈ။ ပေႃးဢမ်ႇလုမ်းလႃးတူဝ်လီလီတႄႉ တိုၼ်းတေဢမ်ႇယူႇလီၶႃႈၼႃႇ ၼႂ်းၶၢဝ်းၶိဝ်းၼႆႉ ၵူၼ်းပဵၼ်ၵေႃႈၼမ်မႃးၼႆၶႃႈ။ ထႅင်ႈလွင်ႈၵေႃႈ ႁမ်ႉသမ်ႉ ပွႆးသွၼ်းၼမ်ႉသၢင်းၵျၢၼ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈမႃးတူၺ်း တေၸၢင်ႈမေႃပဵၼ်တၢင်းပဵၼ်ၸိူင်ႉႁိုဝ်ၽွင်ႈ ပေႃးဝႃႈၾိင်ႈၾႃႉမႆႈႁႅင်းၼႆၶႃႈဢေႃႈ။ မၢင်ၸိူဝ်းၵေႃႈ တေပဵၼ်ဝႆႉယဝ်ႉၼႆၶႃႈ။ မိူၼ်ၼင်ႇ ပေႃးမႃးတူၺ်းၼႆ တၢင်ႉမႆႈ ဢမ်ႇၼၼ်ၵေႃႈ ႁႅင်းလူမ်းမႆႈ တီႈၼႂ်းတူဝ်ၶိင်းၵူၼ်းႁဝ်းၶႃႈၼႆႉ ပေႃးဢဝ်ၸွမ်းသၽႃႇဝမၼ်းဝႃႈ ပုင်ႇမၢၼ်ႇမၼ်းၶႃႈၼေႃႈ မၼ်းၵေႃႈတေမီးယူႇ 98.6 တီႇၵရီႇၾႃႇရႅၼ်ႇႁၢႆႉၼႆၶႃႈဢေႃႈ။ ဢမ်ႇၼၼ်ၵေႃႈ တေပဵၼ် 37 တီႇၵရီႇသႄႇလ်သီႇယတ်ႉၼႆၶႃႈ။ ပေႃးလူမ်းမႆႈတႃႇၼႆႉၼႆႉ လႆႈဝႃႈမၼ်းပဵၼ်ဢၼ်ထမ်ႇမတႃႇမၼ်းၵူၺ်း ဢၼ်သၽႃႇဝမၼ်းၵူၺ်းၶႃႈၼေႃႈ။ မၼ်းဢမ်ႇမီးပၼ်ႁႃသင်။ ၵူၺ်းၵႃႈ သင်ၸိူဝ်ႉဝႃႈ ၾိင်ႈၾႃႉရႃႇသီႇဢုတု ႁိမ်းႁွမ်း တီႈႁဝ်းၶႃႈယူႇသဝ်းၼၼ်ႉၶႃႈၼေႃႈ မၼ်းမႆႈမႃးႁႅင်းၼႃႇ ပေႃးၼႆၸိုင် ႁႅင်းလူမ်းမႆႈတီႈၼႂ်းတူဝ်ၶိင်းၵူၼ်းႁဝ်းၼႆႉၵေႃႈ တေမႆႈၶိုၼ်ႈသုင်မႃးၸွမ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၼႄႉၼွၼ်းၶႃႈၼေႃႈ။ ပေႃးၵတ်းၶဝ်ႈ ၵတ်းၵေႃႈၵတ်းၶဝ်ႈ မႆႈၵေႃႈမႆႈၼႆၶႃႈၼေႃႈ။ တူဝ်ၶိင်းႁဝ်းၶႃႈၵေႃႈ တေမီးလွင်ႈလႅၵ်ႈလၢႆႈၵႂႃႇၸွမ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈ တၢင်ႉမႆႈ ဢမ်ႇၼၼ်ၵေႃႈ ႁႅင်းလူမ်းမႆႈ တီႈၼႂ်းတူဝ်ၶိင်းႁဝ်းၶႃႈၼႆႉ မၼ်းၼမ်လိူဝ်သေ 104 တီႇၵရီႇသႄႇလ်သီႇယတ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ၼမ်လိူဝ်သေ 40 ဢေႃႈ ၼွမ်းၽိတ်းၶႃႈၼေႃႈ မိူဝ်ႈၵႆႈလၢတ်ႈၽိတ်း ၼမ်လိူဝ်သေ 104 တီႇၵရီႇၾႃႇရႅၼ်ႇႁၢႆႉ ဢမ်ႇၼၼ်ၵေႃႈ ၼမ်လိူဝ်သေ 40 တီႇၵရီႇသႄႇလ်သီႇယတ်ႉ ပေႃးၼႆၸိုင် မၼ်းတေၸၢင်ႈမေႃပဵၼ်တၢင်းပဵၼ် ဢၼ်ႁွင်ႉဝႃႈ တၢင်းပဵၼ်သဵၼ်ႈလိူတ်ႈၶၢတ်ႇၼႆၶႃႈၼေႃႈ။ ဢင်းၵိတ်ႉၶဝ်တႄႉၵေႃႈ တေဝႃႈ ႁိတ်ႉသတြူၵ်ႉ ၼႆၶႃႈဢေႃႈ။ ၽၢႆႇတၢင်းမၢၼ်ႈတႄႉ တေဝႃႈ ဢပူႇလႅတ်ႉ ၼႆၶႃႈယူႇၼေႃႈ။ ဢေႃႈၶႃႈ တေၸၢင်ႈမေႃပဵၼ်ဢၼ်ၼၼ်ႉၼႆၶႃႈဢေႃႈ။ ဢၼ်ၼၼ်ႉၼႆႉ မၼ်းၵိုၵ်းၵၢၵ်ႉႁႅဝ်ၵေႃႈ တေပဵၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ မႆႈႁႅင်းၼႃႇဢလႃးၼႆႉ တေလႆႈၾၢင်ႉသတိ တႄႉတႄႉဝႃႈဝႃႈၼႆၶႃႈဢေႃႈ။ ပိူင်လူင်မၼ်း မိူၼ်ၸိူင်ႉၼင်ႇ ၼႂ်းႁွင်ႈဢၼ်ႁဝ်းၶႃႈယူႇသဝ်း ႁွင်ႈၼွၼ်းၵေႃႈလီ ႁိူၼ်းၵေႃႈလီၶႃႈၼေႃႈ။ ၼႂ်းႁွင်ႈဢၼ်ႁဝ်းၶႃႈယူႇသဝ်း ၼႂ်းႁိူၼ်းဝႃႈ ၸိူင်ႉၼႆၼႆႉ ႁႅင်းလူမ်းမႆႈတၢင်ႉမႆႈ ဢၼ်ႁွင်ႉဝႃႈ ႁိတ်ႉဢိၼ်ႇတႅၵ်ႉၼၼ်ႉ သင်ဝႃႈမၼ်းၼမ်လိူဝ်သေ 103 တီႇၵရီႇၾႃႇရႅၼ်ႇႁၢႆႉၼႆ တေလႆႈဝႃႈမီးၽေးတႄႉတႄႉၼႆၶႃႈဢေႃႈ။ ဢၼ်ၼႆႉၼႆႉ ႁဝ်းၶႃႈၵေႃႈ ႁူႉလႆႈၸၢင်ႈတႅၵ်ႈတူၺ်းၶႃႈၼေႃႈ။ မိူၼ်ၸိူင်ႉမၼ်းတေမီးၶိူင်ႈတႅၵ်ႈမၼ်း ၸွမ်းတူဝ်လႂ် ဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈမႆႈႁႅင်း ၵေႃႈတေၸၢင်ႈႁူႉလႆႈၼႆၶႃႈဢေႃႈ။ ပေႃးမႃးတူၺ်းၶိုၼ်းသမ်ႉ ၵူၼ်းသႅၼ်းၸိူင်ႉႁိုဝ် ၵူၼ်းမဵဝ်းႁိုဝ်လႃႇ ဢၼ်တေၸၢင်ႈပဵၼ် တၢင်းပဵၼ်သဵၼ်ႈလိူတ်ႈၶၢတ်ႇ ဢၼ်ႁွင်ႉဝႃႈ ႁိတ်ႉသတြူၵ်ႉၼၼ်ႉၼႆၶႃႈၼေႃႈ။ ၵေႃႈတေပဵၼ် လုၵ်ႈဢွၼ်ႇဢၼ်တိုၵ်ႉႁႃၵိူတ်ႇမႃးၶႃႈၼေႃႈ ဢၼ်လုၵ်ႈဢွၼ်ႇလဵၵ်ႉ ပေႃးယဝ်ႉၵေႃႈ တေႃႇပေႃးထိုင် လုၵ်ႈဢွၼ်ႇ ဢၼ်တႄႇၵိူတ်ႇ တေႃႇပေႃးထိုင် ဢႃႇယု 4 ၶူပ်ႇၼႆၶႃႈၼေႃႈ။ ဢၼ်ၸိူဝ်းၼႆႉၼႆႉ တေၸၢင်ႈတိူဝ်းပဵၼ် ပႃႇသႅၼ်ႉမၼ်းၶႃႈၼေႃႈ ႁူဝ်ၼပ်ႉတၢင်းၼမ်မၼ်း တေမီးတိုဝ်ႉတၢင်းပဵၼ်ၼမ်လိူဝ်သေ ၵူၼ်းတၢင်ႇၸိူဝ်းၶႃႈဢေႃႈ။ လုၵ်ႈဢွၼ်ႇဢၼ်တႄႇၵိူတ်ႇ တေႃႇပေႃးထိုင် ဢႃႇယု 4 ၶူပ်ႇ ယဝ်ႉၵေႃႈ ၵူၼ်းၸိူဝ်းဢႃႇယုဢသၢၵ်ႈယႂ်ႇလိူဝ်သေ 65 ပီၼႆၶႃႈဢေႃႈ။ ထႅင်ႈၵေႃႈ တေပဵၼ်ၵူၼ်းၸိူဝ်းဢၼ် ပီးလူၼ်ႉလိူဝ် ပီးႁႅင်း ၵူၼ်းၸိူဝ်းဢၼ်ဢွၵ်ႇဢဵၼ်ဢွၵ်ႇႁႅင်း လဵၼ်ႈဢဵၼ်ႁႅင်း ၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်ၵူၼ်းၸိူဝ်းဢၼ်လႆႈၸႂ်ၵႂႃႇၸိမ်ႇ လဵၼ်ႈဢဵၼ်ႁႅင်း ဢွၵ်ႇဢဵၼ်ႁႅင်းၼႆႉ ၶၢဝ်းမႆႈၼႆႉ ၶၢဝ်းမႆႈၽွင်းယၢမ်းၾိင်ႈၾႃႉမႆႈႁႅင်းၼႆႉ လီလႆႈလူတ်းယွမ်းပၼ်ဢိတ်းၼိုင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ တေႃႈၼင်ႇႁဝ်းၶႃႈဢမ်ႇႁဵတ်းသင် ဢမ်ႇတူင်ႉဢမ်ႇၼိုင်ၵေႃႈ မၼ်းပေႃးႁိူဝ်ႉယဝ်ႉၶႃႈၼေႃႈ။ ပေႃးဝႃႈမႆႈႁႅင်းၼႃႇဢလႃးၼႆႉ ဢမ်ႇပေႃးၶႂ်ႈၵိၼ်ၶႂ်ႈယႅမ်ႉႁင် ပေႃးယဝ်ႉၵေႃႈ တေႁိူဝ်ႉတေဢူၼ်ႈဝႆႉ ႁဵတ်းၸိူင်ႉၼၼ်ၶႃႈဢေႃႈ။ ပေႃးႁဵတ်းၼၼ်ႁေ ႁဝ်းၶႃႈသမ်ႉၵႂႃႇဢွၵ်ႇဢဵၼ်ဢွၵ်ႇႁႅင်းထႅင်ႈ ဢွၵ်ႇႁိူဝ်ႉလႆႈၶႂ်ႈယွႆႉ ပေႃးၼႆၸိုင် မၼ်းတေထႅင်ႈႁႅင်း ႁဵတ်းႁႂ်ႈႁဝ်းၶႃႈႁိူဝ်ႉႁႅင်းထႅင်ႈ တေၸၢင်ႈမေႃပဵၼ်ဢၼ်ႁွင်ႉဝႃႈ ႁိတ်ႉသတြူၵ်ႉ တၢင်းပဵၼ်သဵၼ်ႈလိူတ်ႈၶၢတ်ႇၼႆၼၼ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ လီလႆႈၾၢင်ႉၼႆၶႃႈ။ ယဝ်ႉၵေႃႈပဵၼ်ၵူၼ်းၸိူဝ်းဢၼ်ႁဵတ်းၵၢၼ်တီႈၼႂ်းလႅတ်ႇၶႃႈၼေႃႈ ၵႂႃႇၵႂႃႇမႃးမႃးတီႈၼႂ်းလႅတ်ႇ ဢမ်ႇၼၼ်ၵေႃႈ ဢၼ်လႆႈႁဵတ်းၼႃႈၵၢၼ်တၢၵ်ႇလႅတ်ႇ ယူႇၼႂ်းလႅတ်ႇသေႁဵတ်းၼႆၶႃႈဢေႃႈ။ ၼၼ်ႉၵေႃႈ လီလႆႈၾၢင်ႉမိူၼ်ၵၼ်။ ပေႃးယဝ်ႉၵေႃႈ ၵူၼ်းၸိူဝ်းမီးဝႆႉတၢင်းပဵၼ်ၵိုၵ်းတူဝ် မိူၼ်ၼင်ႇၵူၼ်းမီးတၢင်းပဵၼ်ႁူဝ်ၸႂ် တၢင်းပဵၼ်ပွတ်ႇ တၢင်းပဵၼ်လိူတ်ႈဝၢၼ် ၸိူဝ်းၼႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈမီးတၢင်းပဵၼ်ၸိူင်ႉၼၼ်ၼႆ လီလႆႈၾၢင်ႉၼမ်လိူဝ်သေၵူၼ်းတၢင်ႇၵေႃႉၶႃႈၼေႃႈ။ ဢၼ်ဝႃႈမႃးၵႂႃႇမိူဝ်ႈၵႆႈတင်းမူတ်းၼႆႉ ၵေႃႈတေမီးယူႇႁူၵ်းမဵဝ်းၶႃႈၼေႃႈ။ ၸိူဝ်းၼႆႉၼႆႉ ၵူၼ်းၸိူဝ်းၼႆႉၼႆႉ လီလႆႈၾၢင်ႉလိူဝ်သေၵူၼ်းတၢင်ႇၵေႃႉ ယွၼ်ႉဝႃႈမၼ်းၸၢင်ႈမီးတိုဝ်ႉတၢင်းပဵၼ်လႆႈၼမ်လိူဝ်သေၵူၼ်းတၢင်ႇၵေႃႉၼႆၶႃႈဢေႃႈ။ ယဝ်ႉၵေႃႈ ႁဝ်းၶႃႈတေၶိုၼ်းမႃးတူၺ်းထႅင်ႈဝႃႈ တၢင်းပဵၼ်သဵၼ်ႈလိူတ်ႈၶၢတ်ႇ ဢၼ်ႁွင်ႉဝႃႈ ႁိတ်ႉသတရူၵ်ႉၼၼ်ႉ ပဵၼ်သင်ၶႃႈၼေႃႈ ပဵၼ်ဢီႈသင်ၼႆၶႃႈဢေႃႈ။ ဢၼ်ၼႆႉၼႆႉ မၼ်းတေၸၢင်ႈပဵၼ်မႃး တၢင်းပဵၼ်သဵၼ်ႈလိူတ်ႈၶၢတ်ႇၼႆႉ တေၸၢင်ႈမေႃပဵၼ်မႃး မိူဝ်ႈၽွင်းတူဝ်ႁဝ်းၶႃႈၼႆႉ ဢမ်ႇၵုမ်းထိင်းလႆႈ ႁႅင်းလူမ်းမႆႈတီႈၼႂ်းတူဝ် ႁႂ်ႈၽဵင်ႇပဵင်းၵၼ်ၶႃႈၼေႃႈ။ တေမီးၶႃႈဢေႃႈ မၢင်ပွၵ်ႈၼႆႉ မိူၼ်ၸိူင်ႉၼင်ႇ ပေႃးဝႃႈပဵၼ်ယိင်းငိုၼ်းႁွမ်ၼႆတႄႉ မိူၼ်ၼင်ႇ ပေႃးဝႃႈၵိုင်ႉၵၢင်ႉမႆႈမႃးၼႆ ၸွမ်းၵွင်ႈၵေႃႈၼႆႉ ၼၵ်းမႃးၶႃႈၼေႃႈ လိူတ်ႇမႃးမႆႈမႃး ႁႅဝ်ၵေႃႈႁူဝ်ၶႆႈႁႃႉ ၶႆႈဢွၵ်ႇၶႆႈႁၢၵ်ႈ ႁႂ်ႈၸိူင်ႉၼႆပဵၼ်မႃးၶႃႈၼေႃႈ။ ဢၼ်ၼႆႉၵေႃႈ တၢင်းပဵၼ်သဵၼ်ႈလိူတ်ႈၶၢတ်ႇ ဢၼ်ဝႃႈၼႆႉၵေႃႈ မၼ်းတေၸၢင်ႈမေႃပဵၼ်မႃး မိူဝ်ႈၽွင်းတူဝ်ၶိင်းႁဝ်းၶႃႈ ဢမ်ႇၵုမ်းထိင်းလႆႈ ႁႅင်းလူမ်းမႆႈတီႈၼႂ်းတူဝ်ႁဝ်းၶႃႈ ဢမ်ႇၽဵင်ႇၵၼ်ၶႃႈၼေႃႈ မၼ်းတေမႆႈၼမ်လိူဝ်ၼႆၶႃႈဢေႃႈ။ ပေႃးဝႃႈႁဵတ်းၸိူင်ႉၼၼ်ၼႆ ပေႃးဝႃႈတူဝ်ႁဝ်းၶႃႈၼႆႉ လူမ်းမႆႈတီႈၼႂ်းတူဝ်ႁဝ်းၶႃႈၼႆႉ ၵိုင်ႉၵၢင်ႉၶိုၼ်ႈသုင်မႃး ပေႃးၼႆၸိုင် ယုင်ႉသၢင်ႈ လွင်ႈႁဵတ်းၵၢၼ်ၼႂ်းတူဝ်ၶိင်းႁဝ်းၶႃႈ ဢၼ်တီႈႁဵတ်းႁႂ်ႈႁိူဝ်ႇဢွၵ်ႇၼၼ်ႉၵေႃႈ မၼ်းတေဢမ်ႇဢွၵ်ႇမႃးၶႃႈၼေႃႈ။ ႁိူဝ်ႇႁမ်ႉဢမ်ႇဢွၵ်ႇ ႁႅဝ်ၵေႃႈတေမႆႈႁႅင်းႁႅင်း ၼိူဝ်ႉႁမ်ႉပေႃးလိူတ်ႇလူင်ဝႆႉ ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ တူဝ်ၶိင်းႁဝ်းၶႃႈၵေႃႈ တေမႆႈၶိုၼ်ႈမႃး လႄႈ ၼႂ်းၶၢဝ်းတၢင်း 10 မိၼိတ်ႉ တေႃႇပေႃးထိုင် 15 မိၼိတ်ႉၼၼ်ႉ ႁႅင်းလူမ်းမႆႈၼႆႉ တေၵိုင်ႉၵၢင်ႉၶိုၼ်ႈသုင်မႃးထိုင် 106 တီႇၵရီႇၾႃႇရႅၼ်ႇႁၢႆႉၼႆၶႃႈဢေႃႈ။ ဢၼ်ၼႆႉတေလႆႈဝႃႈသုင်ၶႃႈၼေႃႈ။ ပုင်ႇမၢၼ်ႇမၼ်း မိူၼ်ၼင်ႇႁဝ်းၶႃႈဝႃႈ ၵူၼ်းၼိုင်ႈၵေႃႉၼႆႉ လူမ်းမႆႈတီႈၼႂ်းတူဝ်ၵူၼ်းၼိုင်ႈၵေႃႉၼႆႉ ပေႃးပဵၼ်ၸွမ်းသၽႃႇဝမၼ်းဝႃႈၸိုင် တေမီး 98.6 တီႇၵရီႇၾႃႇရႅၼ်ႇႁၢႆႉၼႆၶႃႈၼေႃႈ ဢမ်ႇတဵမ်ပၢၵ်ႇၶႃႈ။ ၵူၺ်းၵႃႈ ပေႃးဝႃႈမၼ်းပူၼ်ႉလိူဝ်သၽႃႇဝ ႁႅဝ်ၵေႃႈမႆႈႁႅင်းၼႃႇၼႆႉ တေပဵၼ်မွၵ်ႈ 106 တီႇၵရီႇၾႃႇရႅၼ်ႇႁၢႆႉၼႆၶႃႈၼေႃႈ။ ဢၼ်ၼႆႉၼႆႉ လႆႈဝႃႈမီးၽေးၼႆၶႃႈဢေႃႈ။ မိူဝ်ႈၽွင်းၸိူင်ႉၼၼ်ၼႆႉ သင်ဝႃႈႁဝ်းၶႃႈသမ်ႉဢမ်ႇတၼ်းယူတ်းယႃၶိုတ်းၶၢဝ်းယၢမ်း ပေႃးၼႆၸိုင် ယွၼ်ႉလွင်ႈမႆႈႁႅင်း တူဝ်ႁဝ်းၶႃႈမႆႈႁႅင်း ႁႅဝ်ၵေႃႈ မၢင်ၵေႃႉ မိူၼ်ၼင်ႇၵူၼ်းမီးတၢင်းပဵၼ်ၵိုၵ်းတူဝ်ဝႆႉၼႆႉ မၼ်းတေၸၢင်ႈလူႉသဵင်ႈသၢႆၸႂ်ႁႃႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တုမ်ႉတိူဝ်ႉ ပွတ်းတွၼ်ႈၼႂ်းတူဝ်ၶိင်းႁဝ်းၶႃႈ ပဵၼ်ၵႂႃႇသေလွင်ႈလွင်ႈၸိူဝ်းၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဝႃႈတၢင်းပဵၼ် ႁိတ်ႉသတရူၵ်ႉၼႆၶႃႈၼေႃႈ။ ပေႃးမႆႈၼႆႉ မၼ်းၵေႃႈတေပဵၼ်လႆႈယူႇလၢႆလၢႆမဵဝ်းၼႆၶႃႈဢေႃႈ။ ၵူၺ်းၵႃႈ ဢၼ်ႁိတ်ႉသတရူၵ်ႉၼႆႉတႄႉ တေလႆႈဝႃႈ မၼ်းလီၵူဝ်ဢိတ်းၶႃႈၼေႃႈ လီၵူဝ်လႄႈ လီမႆႈၸႂ်ဢိတ်းၼိုင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ယူႇတီႈလႂ်သေ ထွမ်ႇငိၼ်းယူႇၵေႃႈ တူင်ႉတၵ်ႉမႃးလႆႈၶႃႈဢေႃႈ။ တင်းဝၢၼ်ႈ ပီႈၼွင်ႉႁဝ်းၶဝ်ၶႃႈ တင်းဝၢၼ်ႈတင်းဝဵင်း ပီႈၼွင်ႉႁဝ်းၶဝ်ၶႃႈ ယူႇသဝ်းလူး ၸွင်ႇမႆႈႁႅင်းႁိုဝ်ၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈတေမႃးတူၺ်းၵႂႃႇထႅင်ႈဝႃႈ ၾၢင်ႁၢင်ႈၶႃႈၼေႃႈ ၾၢင်ႁၢင်ႈတၢင်းပဵၼ် ဢၼ်ၸၢင်ႈမေႃပဵၼ် မိူဝ်ႈၽွင်း ၾိင်ႈၾႃႉရႃႇသီႇဢုတုမႆႈႁႅင်းၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ယူႇၶႃႈဢေႃႈ။ မၢင်ၸိူဝ်း ၸွမ်းႁိမ်းႁွမ်းႁဝ်းၶႃႈ ဢႆႁႃႉ ၶေႃးၸဵပ်းႁႃႉ ၶီႈမုၵ်ႈလႆႁႃႉ ဝႃႈၸိူဝ်းၼႆႉၶႃႈၼေႃႈ။ မၢင်ၵေႃႉၵေႃႈ ၶႆႈၸပ်းၼၢဝ်ႁႃႉ ဝႃႈၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈတေလႆႈႁၼ်ယူႇ လၢႆလၢႆမဵဝ်းၶႃႈၼေႃႈ။ မိူၼ်ၼင်ႇဝႃႈ ရႃႇသီႇဢုတုမႆႈႁႅင်း မႆႈၼႃႇဢလႃးယဝ်ႉၼႆ တေမေႃပဵၼ် ၽိဝ်ၼိူဝ်ႉၼင်ႁဝ်းၶႃႈၼႆႉ တေလႅင်ၼႆၶႃႈဢေႃႈ။ ဢၼ်ၼၼ်ႉၼႆႉ မၢင်ၸိူဝ်းၵေႃႈ တေၵိုင်ႉၵၢင်ႉလႅင်ဢွၵ်ႇမႃး မိူၼ်ၸိူင်ႉလႅတ်ႇၽတ်ႉၶႃႈၼေႃႈ လႅင်မႃး။ မၢင်ၸိူဝ်းၵေႃႈဝႃႈ ပေႃးၵႂႃႇၼႂ်းလႅတ်ႇၼႆ မိူၼ်ၼင်ႇ ၼိူဝ်ႉၼင်ႁဝ်းၶႃႈၼႆႉ သမ်ႉပေႃးၸဵပ်းပေႃးသႅပ်ႇလူင်ဝႆႉ ၸိူင်ႉၼၼ်ၼႆၶႃႈဢေႃႈ။ ၵမ်ႈၽွင်ႈပဵၼ်ၶႃႈၼႃႇ။ ဢၼ်ၼႆႉတႄႉ ၵူၼ်းၸိူဝ်းဢၼ်ယူႇ မိူၼ်ၸိူင်ႉၼင်ႇ တီႈမိူင်းထႆး မိူင်းမၢၼ်ႈ ၸိူဝ်းၼႆႉ တေတိူဝ်း ယုမ်ႇယမ်ဝႃႈ တေတိူဝ်းမႆႈလိူဝ်သေ မိူင်းတႆးႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၾၢင်ႁၢင်ႈ ဢၼ်တေၸၢင်ႈမေႃပဵၼ် ၽွင်းၶၢဝ်းၾိင်ႈၾႃႉ ရႃႇသီႇဢုတုမႆႈႁႅင်းၼႆၶႃႈဢေႃႈ။ ၽိဝ်ၼိူဝ်ႉၼင်ႁဝ်းၶႃႈ တေၸၢင်ႈမေႃလႅင် ယဝ်ႉၵေႃႈ ၼိူဝ်ႉၼင်ၼႆႉ တေမႆႈ ယဝ်ႉၵေႃႈ မၼ်းႁႅင်ႈၶႃႈၼေႃႈ။ ႁႅင်ႈ ၽိဝ်ၼိူဝ်ႉၼင်ၼႆႉ ႁႅင်ႈဝႆႉ ႁိူဝ်ႇၵေႃႈဢမ်ႇဢွၵ်ႇ ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီလႆႈ ၶၢဝ်းမႆႈၼႆႉ လီလႆႈတႃးပၼ် ဢၼ်ႁႄႉၵင်ႈလႅတ်ႇ ဢၼ်တေထိင်းပၼ်ထၢတ်ႈၼမ်ႉ ၼႂ်းၽိဝ်ၼိူဝ်ႉၼင်ႁဝ်းၶႃႈၼႆၶႃႈဢေႃႈ။ ယွၼ်ႉဝႃႈ ၽိဝ်ၼိူဝ်ႉၼင်ႁဝ်းၶႃႈ တေၸၢင်ႈမေႃႁႅင်ႈ လႄႈ သဵၼ်ႈလိူတ်ႈၵေႃႈ တေတဵၼ်ႈတွတ်ႇႁႅင်းၶႃႈၼေႃႈ။ ယဝ်ႉၵေႃႈ မၢင်ၵေႃႉၼႆႉ တေပဵၼ်ႁူဝ်ၶႆႈႁူဝ်မဝ်း မဝ်းလႅတ်ႇ ဢၼ်ဝႃႈၶႃႈဢေႃႈ။ ႁူဝ်ၶႆႈႁူဝ်မဝ်း မၢင်ၸိူဝ်းၵေႃႈ ထိုင်တီႈဢေႃႉႁၢၵ်ႈသေ ယဝ်ႉၵေႃႈ လိုမ်းတူဝ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈ မႆႈၼႃႇဢလႃးၶႃႈ။ မၢင်ၸိူဝ်းၵေႃႈ ၶေႃးၸဵပ်း သဵင်ႁၢပ်ႇ ၶီႈၸၢမ် ဢႆ ၶီႈမုၵ်ႈလႆ ႁူၺ်ႇတႃၼႆႉ တေလိူတ်ႇ တေမႆႈ တေၽဵတ်း တေသႅပ်ႇ တေၵႅၼ်ႇဝႆႉ ၸိူင်ႉၼၼ်ၶႃႈၼေႃႈ။ ၼႆႉၵေႃႈ ဢၼ်တေၸၢင်ႈမေႃပဵၼ် ပေႃးဝႃႈမႆႈႁႅင်းၼႃႇဢလႃးၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူၼ်ႁဝ်းၶႃႈလၢတ်ႈၵႂႃႇမိူဝ်ႈဝႃး သင်ဝႃႈတေဢွၵ်ႇၵႂႃႇၼႂ်းလႅတ်ႇမႆႈ ဢမ်ႇၵႂႃႇဢမ်ႇပဵၼ် ပေႃးၼႆၵေႃႈ ႁႂ်ႈသႂ်ႇမၢၼ်ႇတႃၵႅဝ်ႈတႃ ဢၼ်ႁႄႉၵင်ႈသၢႆတႃႁဝ်းၶႃႈလႄႈ သႂ်ႇၽႃႈတူမ်းသူပ်းတူမ်းပၢၵ်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်ၾၢင်ႁၢင်ႈ ဢၼ်တေၵႆႉလႆႈႁၼ် ပေႃးဝႃႈမႆႈႁႅင်းၼႃႇဢလႃး တေၸၢင်ႈမေႃပဵၼ်ၸိူင်ႉၼႆၼႆၶႃႈဢေႃႈ။ လႄႈ ပေႃးႁဝ်းၶႃႈထူပ်းႁၼ်ၾၢင်ႁၢင်ႈ မိူၼ်ၼင်ႇဢၼ်ႁဝ်းၶႃႈလၢတ်ႈမႃးမိူဝ်ႈၵႆႈၼႆႉ သမ်ႉတေလႆႈႁဵတ်းႁိုဝ် ထုၵ်ႇလီႁဵတ်းၸိူင်ႉႁိုဝ်ၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ တေလႆႈယူတ်းယႃၼၼ်ႉၶႃႈၼႃႇၼေႃႈ၊ ၵိၼ်ယႃႈယႃၼႆၶႃႈဢေႃႈ။ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ ႁဝ်းၶႃႈႁၼ်သေၵေႃႉၵေႃႉၼႆႉ ၵိုင်ႉၵၢင်ႉပဵၼ်မဝ်းလႅတ်ႇ ၵိုင်ႉၵၢင်ႉလူမ်ႉၵႂႃႇ လိုမ်းတူဝ်ၵႂႃႇ ပေႃးၼႆၸိုင် မိူဝ်ႈၽွင်းယၢမ်း ယွၼ်းတိုၵ်ႉယွၼ်းတၢင်းၸွႆႈထႅမ် တီႈပိူၼ်ႈပႂ်ႉသေၵေႃႉၵေႃႉမႃးၸွႆႈ၊ ဢမ်ႇၼၼ်ၵေႃႈ မိူဝ်ႈၽွင်းတိုၵ်ႉပႂ်ႉၽၢႆႇၸွႆႈထႅမ်ၶဝ်တေမႃးၸွႆႈယူႇၼၼ်ႉ ႁႂ်ႈဢဝ်ၵူၼ်းပဵၼ်ၼၼ်ႉ ၶၢႆႉၶဝ်ႈၵႂႃႇယူႇဝႆႉတီႈၼႂ်းႁူမ်ႈ တီႈဢၼ်ၵတ်းယဵၼ်ၼႆၶႃႈၼေႃႈ။ ၼႆႉတႄႉၵေႃႈ ပဵၼ်လွင်ႈႁဵတ်းသၢင်ႈ ဢၼ်တီႈႁဝ်းၶႃႈ တေၸၢင်ႈၸွႆႈလႆႈသေၵေႃႉၵေႃႉ မိူဝ်ႈၽွင်းယၢမ်းႁဝ်းၶႃႈႁၼ်ၶႃႈၼေႃႈ၊ ၵိုင်ႉၵၢင်ႉပဵၼ်မဝ်းလႅတ်ႇႁႃႉ ၵိုင်ႉၵၢင်ႉပဵၼ်သေမဵဝ်းမဵဝ်းႁႃႉ ႁႄႉၵေႃႈ လိုမ်းတူဝ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈၶၢႆႉဢဝ်ၵႂႃႇဝႆႉတီႈၼႂ်းႁူမ်ႈ ဢမ်ႇၼၼ်ၵေႃႈ ဝႆႉတီႈဢၼ်ၵတ်းယဵၼ်ၼႆၶႃႈဢေႃႈ။ ယဝ်ႉၵေႃႈ သင်ဝႃႈၵူၼ်းဢၼ်ပဵၼ်ၼၼ်ႉ ၼုင်ႈဝႆႉသိူဝ်ႈၶူဝ်း သႂ်ႇသိူဝ်ႈၶူဝ်းၼႃႁႅင်းၼႃဢလႃး တိုဝ်းသွၵ်းတိၼ်မူင်တိၼ်ဝႆႉ ပေႃးၼႆၸိုင် ႁႂ်ႈထွတ်ႇပႅတ်ႈမူတ်းမူတ်းၶႃႈၼေႃႈ၊ ထွတ်ႇပၼ်သိူဝ်ႈၶူဝ်းဢၼ်ၼႃ ထွတ်ႇပၼ်သွၵ်းတိၼ် ထွတ်ႇပၼ်မူင်တိၼ် ႁဵတ်းၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ ၸွမ်းၼင်ႇႁဝ်းၶႃႈပွင်ပဵၼ်လႆႈၼၼ်ႉ တေလႆႈၸႂ်ႉတိုဝ်းၵူႈလွၵ်းလၢႆးသေ ယဝ်ႉၵေႃႈ ၸွႆႈႁဵတ်းႁႂ်ႈတူဝ်ၶိင်းၵူၼ်းပဵၼ်ၼၼ်ႉ ၵတ်းယဵၼ်မႃးၼႆၶႃႈၼေႃႈ။ ယွၼ်ႉဝႃႈ ပေႃးပဵၼ်မဝ်းႁႃႉ လိုမ်းတူဝ်ႁႃႉၵႂႃႇ ဝႃႈၸိူင်ႉၼႆ မၼ်းတေပဵၼ်လူမ်းမႆႈတီႈၼႂ်းတူဝ်ၶဝ်ၼႆႉ တေၶိုၼ်ႈမႃးႁႅင်းၼမ်ၼႃႇဢလႃး ႁႄႉၵေႃႈပဵၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ႁဝ်းၶႃႈပဵၼ်ၵူၼ်းၵေႃႉၸွႆႈၼႆ လီလႆႈၸွႆႈႁႂ်ႈတူဝ်ၶိင်းၶဝ် ၵတ်းယဵၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇတူဝ်ယၢင်ႇမၼ်းၵေႃႈ ဢဝ်ၼမ်ႉႁႅဝ်ၵေႃႈ မႃးႁူတ်းမႃးၽွၵ်ႈပၼ်ၸွမ်းသိူဝ်ႈၶူဝ်းဢၼ်ၶဝ်ၼုင်ႈဝႆႉၼၼ်ႉႁႃႉ၊ ဢမ်ႇၼၼ်ၵေႃႈ ဢဝ်ၽႅၼ်ႇၸုပ်ႉၼမ်ႉသေၵေႃႈ မႃးၸဵတ်ႉမႃးထူပၼ် ၸွမ်းၼိူဝ်ႉၼင်ႁႃႉ ၸိူဝ်းၼႆႉၵေႃႈ ၸွႆႈႁႂ်ႈတူဝ်ၶိင်းၶဝ်ၵတ်းယဵၼ်ၵႂႃႇလႆႈ ၸွႆႈလူတ်းယွမ်းပၼ်ႁႅင်းမႆႈၼၼ်ႉလႆႈၼႆၶႃႈဢေႃႈ။ ယဝ်ႉၵေႃႈ တေလႆႈၵႆႉတႅၵ်ႈတူၺ်း ႁႅင်းမႆႈတီႈၼႂ်းတူဝ်ၶႃႈၼေႃႈ ဝႃႈမၼ်းမီးၵႃႈႁိုဝ်ၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ တေလႆႈၸွႆႈႁဵတ်းပၼ်ႁႂ်ႈလူမ်းမႆႈတီႈၼႂ်းတူဝ်ၶိင်းၵူၼ်းပဵၼ်ၼၼ်ႉ လူတ်းယွမ်းၵႂႃႇ ၽၢႆႇတႂ်ႈ 101 တီႇၵရီႇၾႃႇရႅၼ်ႇႁၢႆႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်လီလိူဝ်သေပိူၼ်ႈၼႆႉ ႁႅင်းမႆႈတီႈၼႂ်းတူဝ်ၼႆႉ ပေႃးမၼ်းဢမ်ႇပူၼ်ႉ 100 တႄႉၵေႃႈ တိုၵ်ႉတေယူႇလီယူႇၶႃႈၼေႃႈ ဢမ်ႇပႆႇမီးၽေး။ ၵူၺ်းၵႃႈ သင်မၼ်းပူၼ်ႉ 100 ၶိုၼ်ႈၼိူဝ်ၵႂႃႇ ပေႃးၼႆတႄႉၵေႃႈ မၼ်းမီးၽေးၼၼ်ႉၶႃႈၼႃႇၼေႃႈ။ တေၸၢင်ႈမေႃပဵၼ်တၢင်းပဵၼ် မိူၼ်ၼင်ႇႁဝ်းၶႃႈလၢတ်ႈမႃးမိူဝ်ႈၵႆႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ တေဢမ်ႇလႆႈပၼ်ၵိၼ်လဝ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ လမ်ႇလွင်ႈတႄႉၶႃႈၼႃႇ။ မၢင်ၸိူဝ်းၼႆႉ ၵိၼ်ၵူႈၶိင်ႇၵူႈၶၢဝ်း၊ ၵူၺ်းၵႃႈ မၢင်ၸိူဝ်းၵေႃႈ မိူဝ်ႈၽွင်းယၢမ်းၾိင်ႈၾႃႉမႆႈၼႆႉ ဢမ်ႇပေႃးၵိၼ်ၼႆ ႁႄႉလူတ်းယွမ်းၼႆ ဢၼ်ၼႆႉပဵၼ်ဢၼ်လီၶႃႈၼေႃႈ။ ပေႃးၵိၼ်လဝ်ႈၼႆႉ တေႃႈဢမ်ႇသင် မၼ်းပေႃးမႆႈဝႆႉယူႇယဝ်ႉၶႃႈၼေႃႈ။ ပေႃးၵိၼ်လူင်းၵႂႃႇၼႆ တၢင်းၼႂ်းတူဝ်ႁဝ်းၶႃႈၵေႃႈ တေမႆႈ ၾိင်ႈၾႃႉႁိမ်းႁွမ်း ဢၼ်ယူႇသဝ်းၵေႃႈမႆႈၼႆၼႆႉ မၼ်းတေထႅင်ႈႁႅင်းမႆႈၼႆႉ မႆႈမႃးတိၵ်းတိၵ်း ႁႄႉၵေႃႈပဵၼ်ၽေးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လီလိူဝ်သေပိူၼ်ႈတီႈသုတ်းတႄႉ ငိူင်ႉဝႄႈလွင်ႈၵိၼ်လဝ်ႈ ဢမ်ႇၼၼ်ၵေႃႈ လူတ်းယွမ်းၼႆႉလီၼႆၶႃႈဢေႃႈ။ ယဝ်ႉၵေႃႈ သင်ဝႃႈႁဝ်းၶႃႈႁူပ်ႉႁၼ်ၵူၼ်းပဵၼ်သေၵေႃႉၵေႃႉ မိူၼ်ၼင်ႇႁဝ်းၶႃႈဝႃႈမႃးမိူဝ်ႈၵႆႈၼၼ်ႉ ဢၼ်လီတီႈသုတ်းတႄႉၵေႃႈ ႁွင်ႉၵႂႃႇႁွင်ႈယႃႁူင်းယႃၼႆႉ တေတိူဝ်းလီၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ သင်ဝႃႈတူဝ်ၸဝ်ႈၵဝ်ႇႁူႉလွၵ်းလၢႆးယူတ်းယႃမၼ်းၼႆၵေႃႈ ယူတ်းယႃၼၼ်ႉၶႃႈၼႃႇၼေႃႈ။ ဢၼ်လီတႄႉၵေႃႈ ၵႂႃႇၸူးမေႃ ပိူၼ်ႈၵေႃႈတေၸၢင်ႈထၢမ်ဝႃႈ ႁဝ်းပဵၼ်ၸိူင်ႉႁိုဝ် လႄႈ ၵိုင်ႇလီပၼ်ယႃႈယႃၸိူင်ႉႁိုဝ်ၼႆၶႃႈဢေႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းပဵၼ်ဢၼ်မီးတၢင်းပဵၼ်ၸပ်းတူဝ်ၶႃႈၼေႃႈ မိူၼ်ႁဝ်းၶႃႈဝႃႈမႃးမိူဝ်ႈၵႆႈ တၢင်းပဵၼ်လိူတ်ႈဝၢၼ်ႁႃႉ တၢင်းပဵၼ်ႁူဝ်ၸႂ် တၢင်းပဵၼ်ပွတ်ႇ ဝႃႈၸိူဝ်းၼႆႉႁႃႉၶႃႈၼေႃႈ။ ပေႃးပဵၼ်ၵူၼ်းပဵၼ်ၸိူဝ်းၼႆႉၼႆ မၼ်းၼိုင်ႈၶႅၼ်းတေမီးတိုဝ်ႉတၢင်းပဵၼ် တၢင်းပဵၼ်သဵၼ်ႈလိူတ်ႈၶၢတ်ႇၼႆႉ ၼမ်လိူဝ်သေၵူၼ်းတၢင်ႇၵေႃႉၼႆၶႃႈဢေႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းပဵၼ်ဢၼ်ၸႂ်ႉတိုဝ်းဝႆႉယႃႈယႃ မိူၼ်ၼင်ႇပဵၼ်တၢင်းပဵၼ်ၽၢႆႇပၢႆးၸႂ်ႁႅဝ်ၵေႃႈ လႆႈယူတ်းယႃဝႆႉ လႆႈၵိၼ်ယႃႈယႃယူႇတႃႇသေႇ ပေႃးၼႆၸိုင် ၼႆႉၵေႃႈတေတိူဝ်းမီးတိုဝ်ႉတၢင်းတႃႇတေပဵၼ်တၢင်းပဵၼ်သဵၼ်ႈလိူတ်ႈၶၢတ်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ႁဝ်းၶႃႈတေမႃးတူၺ်းထႅင်ႈ မိူဝ်ႈၵႆႈတႄႉၵေႃႈဝႃႈ ပေႃးထူပ်းႁၼ်ၽၢင်ႁၢင်ႈၸိူဝ်းၼၼ်ႉ ထုၵ်ႇလီႁဵတ်းႁိုဝ်ၼႆၶႃႈၼေႃႈ ၵေႃႈလၢတ်ႈၵႂႃႇယဝ်ႉဢိတ်းၼိုင်ႈ။ ၵမ်းၼႆႉသမ်ႉတေမႃးတူၺ်းဝႃႈ ထုၵ်ႇလီႁဵတ်းႁိုဝ်ႁႄယူႇသဝ်းၽွင်ႈၼႆၶႃႈဢေႃႈ။ ပေႃးမႆႈၼႆၼႆႉ ၵမ်ႈပႃႈၼမ်ၵေႃႈ တေပၢႆႈႁႃတီႈၵတ်း ၸွင်ႇၸႂ်ႈၶႃႈ။ မၢင်ၸိူဝ်းၵေႃႈဢၢပ်ႇၼမ်ႉ၊ မၢင်ၸိူဝ်းၵေႃႈပိုတ်ႇၽတ်ႉလူမ်း တင်းဝၼ်းတင်းၶိုၼ်း၊ မၢင်ၸိူဝ်းၵေႃႈပိုတ်ႇဢႄးၵွၼ်းၼၼ်ႉၶႃႈၼႃႇၼေႃႈ ႁႂ်ႈပေႃးၵတ်းပေႃးယဵၼ်ၼႆၶႃႈဢေႃႈ။ ပေႃးမႃးတူၺ်းၼႆႉ မိူၼ်ၸိူင်ႉတၢင်းမိူင်းထႆးၼႆၼႆႉ ပိုတ်ႇၽတ်ႉလူမ်းၼႆႉ ဢမ်ႇၶႂ်ႈပေႉဢဝ်ၶႃႈၼေႃႈ။ လူမ်းၼႆႉ ပေႃးပိုတ်ႇၼႂ်းႁွင်ႈၼွၼ်းႁဝ်းၶႃႈၼႆ မိူဝ်ႈတႄႇမၼ်းတႄႉၵေႃႈၵတ်းယူႇ၊ ၵူၺ်းၵႃႈ ၽတ်ႉၵႂႃႇၽတ်ႉမႃး လူမ်းၵေႃႈမၼ်းပဵၼ်လူမ်းၵဝ်ႇၵူၺ်းၶႃႈၼေႃႈ။ လူမ်းၼႆႉၵေႃႈတေဢုၼ်ႇမႃး မႆႈမႃး ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈ တၢင်းမႆႈ ႁႅင်းလူမ်းမႆႈ ဢၼ်ႁွင်ႉဝႃႈ heat index ၼၼ်ႉ သင်မၼ်းၶိုၼ်ႈသုင်ၼမ်လိူဝ်သေ 99 ၼႆၼႆႉ ၽတ်ႉလူမ်းၼႆႉ ဢမ်ႇၸၢင်ႈၸွႆႈပၼ်သင်ႁဝ်းၶႃႈလႆႈၼႆၶႃႈဢေႃႈ။ ႁဝ်းၶႃႈပၼ်မၼ်းၽတ်ႉဝႆႉ ပဝ်ႇဝႆႉၵေႃႈ တၢင်းမႆႈၼၼ်ႉ တေဢမ်ႇယွမ်းၶႃႈၼေႃႈ၊ တိုၵ်ႉတေမႆႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈႁဝ်းၶႃႈဢၢပ်ႇပၼ်ၼမ်ႉဢၼ်ၵတ်း ဢမ်ႇၼၼ်ၵေႃႈ ၶၢႆႉၵႂႃႇယူႇတီႈဢၼ်မီးၶိူင်ႈၸၢၵ်ႈၽတ်ႉ ၶိူင်ႈၸၢၵ်ႈ ပၼ်ႇလူမ်းၶႃႈၼေႃႈ ဢႄးၶွၼ်း ၸိူဝ်းၼႆႉတႄႉၵေႃႈ တေတိူဝ်းလီ မၼ်းတေၸွႆႈလူတ်းယွမ်းပၼ် လွင်ႈမႆႈၸိူဝ်းၼၼ်ႉၼႆၶႃႈဢေႃႈ။ မိူၼ်ၼင်ႇပေႃးမၼ်းၵေႃႈ ပႅၵ်ႇပိူင်ႈၵၼ်တႄႉတႄႉၶႃႈၼေႃႈ ၽတ်ႉလူမ်းႁႂ်ႈဢႄးၶွၼ်း ဢႄးၶွၼ်းၼႆႉ ပေႃးဝႃႈႁဝ်းၶႃႈပိုတ်ႇဝႆႉ 1 ၸူဝ်ႈမူင်းႁႃႉ လၢႆၸူဝ်ႈမူင်းဢွၼ်ႇၵူၺ်းၵေႃႈ မၼ်းၵေႃႈၵတ်းဝႆႉယဵၼ်ဝႆႉၶႃႈၼေႃႈ ႁႄႉၵေႃႈမၼ်းတေၶၢမ်ႇႁိုင်ယူႇဢိတ်းၼိုင်ႈ ႁဝ်းၶႃႈပိၵ်ႉၵႂႃႇၼႆၵေႃႈ မၼ်းၵေႃႈဢမ်ႇၵိုင်ႉၵၢင်ႉမႆႈၶႃႈၼႃႇ။ ဢၼ်ၼႆႉၵေႃႈတေလႆႈဝႃႈ မၼ်းၸွႆႈထႅမ်တႄႉတႄႉဝႃႈဝႃႈၼႆၶႃႈဢေႃႈ။ ၵူၺ်းၵႃႈ ဢၼ်ထုၵ်ႇလီလႆႈၾၢင်ႉဢၼ်ၼိုင်ႈတႄႉၵေႃႈ မိူၼ်ၸိူင်ႉၼင်ႇႁဝ်းၶႃႈသမ်ႉ ယူႇတီႈၼႂ်းႁွင်ႈဢႄး ဢႄးၶွၼ်း တီႈဢၼ်ၵတ်းၵတ်းၼၼ်ႉႁႄႉ တေၵိုင်ႉၵၢင်ႉဢွၵ်ႇၵႂႃႇတၢင်းၼွၵ်ႈ ဢွၵ်ႇၵႂႃႇတီႈဢၼ်မႆႈ ပေႃးၼႆၸိုင် လီလႆႈၾၢင်ႉၶႃႈဢေႃႈ။ ယွၼ်ႉဝႃႈမၼ်းတေမေႃပဵၼ်ၶျွတ်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယုမ်ႇယမ်ဝႃႈ ၵူႈၵေႃႉၵူႈၵူၼ်းၵေႃႈတေႁူႉ မိူဝ်ႈႁဝ်းၶႃႈၵေႃႉလဵၵ်ႉၵေႃႈ ပေႃႈမႄႈႁဝ်းၶႃႈၵေႃႈ ယၢမ်ႈလၢတ်ႈယူႇၶႃႈၼေႃႈ။ သင်ၸိူဝ်ႉဝႃႈ ၵႂႃႇႁဵတ်းၵၢၼ် ႁိူဝ်ႇလႆႈၶႆႈယွႆႉမႃး ႁိူဝ်ႇဢွၵ်ႇမႃးႁႅဝ်ၵေႃႈ ႁိူဝ်ႇပႆႇယဵၼ်ပႆႇၸူမ်ၼႆႉ ယႃႇပေၼႅတ်ႈဢၢပ်ႇၼမ်ႉ ပေႃးဝႃႈဢၢပ်ႇၼႆ တေမေႃပဵၼ်ဢမ်ႇယူႇလီၼႆၶႃႈၼေႃႈ တေၸၢင်ႈမေႃပဵၼ်ၶျွတ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈ သင်ဝႃႈႁဝ်းၶႃႈ ပဵၼ်ၵူၼ်းတီႈႁဵတ်းၵၢၼ်ၼႂ်းႁွင်ႈဢႄး ယူႇၼႂ်းဢႄး ယူႇတီႈဢၼ်ၵတ်းၵတ်းယဵၼ်ယဵၼ်ႁႄႉ ၵိုင်ႉၵၢင်ႉတေလႆႈဢွၵ်ႇၵႂႃႇတၢင်းၼွၵ်ႈၼႆ ယႃႇပေၵိုင်ႉၵၢင်ႉဢွၵ်ႇၼၼ်ႉၶႃႈၼႃႇၼေႃႈ။ ၵေႃႈၶၢႆႉသုတ်းႁႃၵၼ် ဢမ်ႇဝႃႈတေလုၵ်ႉတီႈၵတ်းၵႂႃႇတီႈမႆႈ လုၵ်ႉတီႈမႆႈၶဝ်ႈမႃးတီႈၵတ်းၶႃႈၼေႃႈ။ ႁႂ်ႈတေလႆႈဝႃႈ ႁႂ်ႈတူၺ်းၶၢဝ်းယၢမ်းႁႄႉၵေႃႈ ႁႂ်ႈတူဝ်ၶိင်းႁဝ်းၶႃႈၼႆႉ ႁပ်ႉႁူႉလွင်ႈလႅၵ်ႈလၢႆႈၼၼ်ႉဢိတ်းၼိုင်ႈၼႆၶႃႈၼေႃႈ။ သင်ဝႃႈႁဝ်းၶႃႈၵိုင်ႉၵၢင်ႉ လုၵ်ႉတီႈၵတ်းၵႂႃႇတီႈမႆႈၼႆ မၼ်းတေမေႃပဵၼ်ၶျွတ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ မၢင်ၸိူဝ်းတႄႉ ပေႃးယူႇၼႂ်းဝဵင်းယႂ်ႇဝဵင်းလူင်ၼႆ ပေႃးမႆႈႁႅင်းၼႃႇဢလႃးၼႆ မႆႈႁႅင်းၼႃႇဢလႃး ၵူၺ်းၵႃႈတီႈႁိူၼ်းႁဝ်းဢမ်ႇမီးဢႄး ဢမ်ႇမီးဢႄးၶွၼ်း ပေႃးၼႆၸိုင် ၵမ်ႈၽွင်ႈၼႆႉ တေၶၢႆႉၵႂႃႇယူႇတီႈႁူင်းတူၺ်းလိၵ်ႈႁႃႉ ဢမ်ႇၼၼ်ၵေႃႈ ၵႂႃႇယူႇတီႈၼႂ်း သုပ်ႉပႃႇမႃႇၵႅတ်ႉၶႃႈၼေႃႈ ဢၼ်တီႈပိူၼ်ႈပိုတ်ႇဢႄးဝႆႉ တင်းဝၼ်းတင်းၶိုၼ်းၼၼ်ႉၶႃႈဢေႃႈ။ မၢင်ၸိူဝ်းၵေႃႈ တေၶၢႆႉၵႂႃႇယူႇၼႂ်းၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဝႃႈ တေလႆႈႁဵတ်းႁိုဝ်ယူႇသဝ်းၼႆၶႃႈၼေႃႈ။ မၼ်းၵေႃႈပဵၼ်လၢႆလွၵ်းလၢႆတၢင်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မၢင်ၸိူဝ်းၵေႃႈ ယူႇၸွမ်းႁူမ်ႈမႆႉႁူမ်ႈတွၵ်ႇ ၵႂႃႇယူႇၸွမ်းၼမ်ႉၸွမ်းၼွင် ၸိူဝ်းၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ လႆႈထၢတ်ႈၵတ်းၼၼ်ႉၶႃႈၼႃႇၼေႃႈ။ မၼ်းၵေႃႈ ဢၼ်မႆႈၼႆႉ တေလူတ်းယွမ်းၵႂႃႇဢိတ်းၼိုင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ဢၼ်လမ်ႇလွင်ႈထႅင်ႈဢၼ်ၼိုင်ႈၵေႃႈ ၽွင်းၶၢဝ်းၾိင်ႈၾႃႉ ရႃႇသီႇဢုတုမႆႈႁႅင်းၼႆႉ ထုၵ်ႇလီလႆႈၵိၼ်ပၼ်ၼမ်ႉမွၵ်ႈၵႃႈႁိုဝ်ၼႆၶႃႈ။ ဢၼ်ၼႆႉ ၸွင်ႇၾၢင်ႉမႅၼ်ႈၶႃႈႁိုဝ်ၼေႃႈ။ မၢင်ၵေႃႉတႄႉ တေၵိၼ်ၼမ်ႉ တေမီးတၢင်းယၢမ်ႈဢၼ်ၵိၼ်ၼမ်ႉၼမ်ၶႃႈဢေႃႈ။ ၵူၺ်းၵႃႈ ပေႃးပဵၼ်ယိင်းငိုၼ်းႁွမ်ၼႆ တေဢမ်ႇလႃႈလီၵိၼ်ၼမ်ႉၶႃႈၼႃႇ။ ပေႃးဢမ်ႇဢွၵ်ႇၸႂ်တွင်ႉမႆႈၼႆ ဢမ်ႇၵိၼ်ၶႃႈ။ ၼိုင်ႈဝၼ်းၼႆႉ 1 လီႇတႃႇၼႆ ယင်းဢမ်ႇၶႂ်ႈသဵင်ႈၶႃႈၼႃႇ မၢင်ပွၵ်ႈ။ ဢၼ်ၼႆႉၵေႃႈ လီလႆႈလႅၵ်ႈလၢႆႈတၢင်းယၢမ်ႈၼႆၶႃႈၼေႃႈ။ သင်မီးပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်ၵိၼ်ၼမ်ႉဢေႇ ဢမ်ႇလႃႈလီၵိၼ်ၼမ်ႉၼၼ်ႉၼႆၵေႃႈ လီလႆႈၵိၼ်ပၼ်ၼမ်ႉၼမ်ၼမ်ၼႆၶႃႈဢေႃႈ။ ၽွင်းၶၢဝ်းမႆႈၼႆႉ ယိင်ႈၶႅၼ်းၼႃႇၶႃႈၼေႃႈ။ ၼႂ်းတူဝ်ၶိင်းၵူၼ်းႁဝ်းၶႃႈၼႆႉ မၼ်းတေလူဝ်ႇထၢတ်ႈၼမ်ႉၼမ်လိူဝ်သေတၢင်ႇၶၢဝ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵိၼ်ပၼ်ၼမ်ႉၼမ်လႆႈၶႃႈႁိုဝ်ၵေႃႈ ႁႂ်ႈၵိၼ်ပၼ်ၶႃႈၼၼ်ႉ။ ယႃႇပေပႂ်ႉဝႃႈ ပေႃးဢွၵ်ႇၸႂ်တွင်ႉမႆႈမႃး ၸင်ႇၵွႆႈႁႃၵိၼ် ယႃႇပေႁဵတ်းၸိူင်ႉၼၼ်ၶႃႈၼေႃႈ။ လႄႈ တေၵႂႃႇတီႈလႂ် ပႆတီႈလႂ်ၵေႃႈ ႁႂ်ႈပႃးတဝ်ႈၼမ်ႉ သႂ်ႇထူင် ပႃးၵႂႃႇၸွမ်းတူဝ်ႁဝ်းၶႃႈၼႆၶႃႈဢေႃႈ။ ပေႃးဢမ်ႇပႃးၼႆ မၢင်ပွၵ်ႈ ႁဝ်းၶႃႈၵႂႃႇတၢင်းၼွၵ်ႈႁႄ ၵိုင်ႉၵၢင်ႉတွင်ႉမႆႈမႃးၵေႃႈ တေဢမ်ႇၸၢင်ႈၵႂႃႇႁႃတီႈလႂ်ၶႃႈၼေႃႈ။ သင်ဝႃႈမၼ်းမီးသႅင်ႇမီးလၢၼ်ႉၼႆတႄႉၵေႃႈ တေၶႅၼ်းယူႇ။ ၵူၺ်းၵႃႈ ပေႃးဝႃႈပဵၼ်တီႈဢၼ်ၼႂ်းထိူၼ်ႇႁႃႉ သီႇတီႇတီႇႁႃႉၼႆ မၼ်းၵေႃႈတေႁႃယၢပ်ႇၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပႃးတဝ်ႈၼမ်ႉ ဢဝ်ၼမ်ႉသႂ်ႇတဝ်ႈႁႄၵေႃႈ ပႃးၵႂႃႇၸွမ်းတူဝ်ႁဝ်းၶႃႈဝႆႉၼႆ တေလီၼႆၶႃႈဢေႃႈ။ ဢၼ်ၼႆႉၼႆႉ ႁၼ်ၸႅင်ႈလႅင်း ပေႃးဝႃႈႁဝ်းၶႃႈတွင်ႉမႆႈၼမ်ႉႁႄ ဢမ်ႇလႆႈၵိၼ်ၼႆ ၼင်ႇႁၢင်ႈ ပေႃးပီႈၼွင်ႉႁဝ်းၶဝ်ၶႃႈတႄႉ ဢမ်ႇႁူႉၶႃႈၼေႃႈ။ ယိင်းငိုၼ်းႁွမ်တႄႉ တေယၢမ်ႈပဵၼ်ၶႃႈဢေႃႈ။ မိူၼ်ၸိူင်ႉၼင်ႇ တွင်ႉမႆႈၼမ်ႉႁႄၵေႃႈ လႆႈယဵၼ်ႉဝႆႉ ဢမ်ႇလႆႈၵိၼ်ၼႆ မၼ်းတေပဵၼ် မိူၼ်ၼင်ႇၶႂ်ႈမဝ်းၵေႃႈလူလူ ယဝ်ႉၵေႃႈ ထူၺ်ႈၸႂ်ၵပ်ႉ ထူၺ်ႈၸႂ်ဢမ်ႇဢိမ်ႇ မဵဝ်းၼၼ်ၶႃႈ တေမေႃပဵၼ်ၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်လီတီႈသုတ်းၵေႃႈ ႁႂ်ႈပႃးတဝ်ႈၼမ်ႉၸွမ်းတူဝ်ယူႇတႃႇသေႇၼႆၶႃႈ။ ပေႃးဝႃႈမႃးလၢတ်ႈလွင်ႈၵိၼ်ၼမ်ႉၼႆၵေႃႈ ႁပ်ႉမီးထႅင်ႈလွင်ႈၼိုင်ႈ ဢၼ်လီလႆႈၾၢင်ႉၶႃႈၼေႃႈ။ မၢင်ၸိူဝ်းၼႆႉတေဝႃႈ ဢလူဝ်း မႆႈႁႅင်းၼႃႇဢလႃး ၶႂ်ႈၵိၼ်ၼမ်ႉဢၼ်ၵတ်းၵတ်း ၼမ်ႉၵၢမ်ႇၼမ်ႉၶႅင် ဢၼ်ၵတ်းၵတ်းႁႅင်းၼၼ်ႉဢေႃႈ။ မၢင်ၸိူဝ်းတေဝႃႈၸိူင်ႉၼႆၼႆၶႃႈ။ ၵူၺ်းၵႃႈ လွင်ႈၼႆႉ ဢမ်ႇၸႂ်ႈလွင်ႈလီၶႃႈၼႃႇ။ ၾိင်ႈၾႃႉၵတ်းၼႆသေတႃႉၵေႃႈ ႁဝ်းၶႃႈဢမ်ႇထုၵ်ႇလီလႆႈၵိၼ်ပၼ်ၼမ်ႉၵၢမ်ႇၼမ်ႉၶႅင် ဢၼ်ၵတ်းလၢင်ႉႁႅင်းၼၼ်ႉၼႆၶႃႈဢေႃႈ။ ၵိၼ်ပၼ်ၼမ်ႉယူဝ်းယူဝ်း ၼမ်ႉဢၼ်ၵတ်းယူဝ်းယူဝ်းၼၼ်ႉၵူၺ်းၵေႃႈ လီယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ သင်ဝႃႈမၼ်းမႆႈႁႅင်းၼႃႇ ပေႃးၼႆၸိုင် ၼင်ႇႁိုဝ်တေထိင်းပၼ်ႁႅင်းလူမ်းမႆႈ တီႈၼႂ်းတူဝ်ၶိင်းႁဝ်းၶႃႈ ႁႂ်ႈပေႃးၽဵင်ႇပဵင်းၼၼ်ႉ ထုၵ်ႇလီလႆႈၵိၼ်ပၼ်ၼမ်ႉဢၼ်ဢုၼ်ႇဢိတ်းဢိတ်းၼႆၶႃႈ။ ဢၼ်ၼႆႉ ပီႈၼွင်ႉႁဝ်းၶဝ်ၶႃႈ တေထၢမ် ၽိူဝ်ႇသလိူဝ်ဝႃႈမႆႈယဝ်ႉ ႁမ်ႉတေၵႂႃႇၵိၼ်ၼမ်ႉမႆႈႁႅင်ႈၼႆ မၢင်ၸိူဝ်းၵေႃႈတေဝႃႈၸိူင်ႉၼႆၼႆၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉၸွႆႈလႆႈတႄႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ ပေႃးဢမ်ႇယုမ်ႇၸၢမ်းတူၺ်းၶႃႈၼႃႇ။ ပေႃးပဵၼ်ၶေႃးၸဵပ်းဝႃႈ ဢႆဝႃႈၸိူင်ႉၼႆၼႆ မႆႈယူႇသေတႃႉၵေႃႈ ႁႂ်ႈၵိၼ်ပၼ်ၼမ်ႉဢုၼ်ႇဢုၼ်ႇၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈလိူတ်ႇႁႅင်းႁႅင်းၵွၼ်ႇၶႃႈၼႃႇ။ ၵိၼ်ပၼ်ၼမ်ႉဢၼ်ဢုၼ်ႇဢုၼ်ႇ ဢၼ်မႆႈမႆႈဢိတ်းဢိတ်းၼႆၼႆႉ တေႁဵတ်းႁႂ်ႈၼႂ်းၵူင်ၶေႃးႁဝ်းၶႃႈၼႆႉ ပၢင်ႇၵႂႃႇ ၸိုၼ်ႈၵႂႃႇ ႁဵတ်းၸိူင်ႉၼၼ်ၶႃႈဢေႃႈ။ မၼ်းၵေႃႈလီလိူဝ်သေ ၵိၼ်ၼမ်ႉၵၢမ်ႇၼမ်ႉၶႅင် ဢၼ်လၢင်ႉလၢင်ႉၼၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ပေႃးၵိၼ်ၼမ်ႉၶႅင်ၼမ်ၼႆ ၶေႃးပၢႆႈၸဵပ်းထႅင်ႈၵွၼ်ႇၶႃႈၼႃႇ။ ဢၼ်ၼႆႉၵေႃႈ လီလႆႈၾၢင်ႉၼႆၶႃႈ။ ယဝ်ႉၵေႃႈ သင်ဝႃႈပဵၼ်ၵူၼ်းဢွၵ်ႇဢဵၼ်ႁႅင်း ဢၼ်လႆႈၸႂ်ၵႂႃႇၸိမ်ႇ ဢွၵ်ႇဢဵၼ်ႁႅင်း ႁဵတ်းၽိုၵ်းသၢၼ်းလႂ်ဝႃႈၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈၾၢင်ႉမိူၼ်ၵၼ်ၼႆၶႃႈဢေႃႈ။ ယဝ်ႉၵေႃႈ ယႃႇပေလိုမ်းဝႃႈ 1 ၸူဝ်ႈမူင်းၼႆႉ ႁႂ်ႈၵိၼ်ပၼ်ၼမ်ႉၼိုင်ႈပွၵ်ႈၼႆၶႃႈ။ သင်ဝႃႈပဵၼ်ၵူၼ်းတီႈဢၼ်လႆႈႁဵတ်းၵၢၼ် ၼႂ်းလႅတ်ႇမႆႈ ပေႃးၼႆၸိုင် ထုၵ်ႇလီလႆႈၵိၼ်ပၼ်ပႃး ၼမ်ႉမၢၵ်ႇမႆႉ ဢမ်ႇၼၼ်ၵေႃႈ ၼမ်ႉဝၢၼ် ဢၼ်တေၸွႆႈပဵၼ်ဢဵၼ်ႁႅင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉတႅတ်ႉသႃး ၼမ်ႉထၢတ်ႈၵိူဝ်ၶႃႈၼေႃႈ ဢၼ်ပဵၼ်မၢၵ်ႇမႆႉၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းၸွႆႈၽိူမ်ႉထႅမ်ပၼ်ဢဵၼ်ႁႅင်း ၼႂ်းတူဝ်ၶိင်းႁဝ်းၶႃႈၶႃႈဢေႃႈ။ လီလႆႈလိူၵ်ႈၵိၼ်ပၼ်ၸိူင်ႉၼၼ်ၼႆၶႃႈ။ လႄႈ ဢၼ်ထုၵ်ႇလီငိူင်ႉဝႄႈ တင်းသဵင်ႈတင်းလူင်တႄႉၵေႃႈပဵၼ် မိူဝ်ႈၵႆႈၵေႃႈ ႁဝ်းၶႃႈလၢတ်ႈမႃး ပဵၼ်လွင်ႈၵိၼ်လဝ်ႈၶႃႈၼေႃႈ။ လဝ်ႈမဵဝ်းလဵဝ်ၵူၺ်းဢမ်ႇၵႃး ၼမ်ႉမဝ်းၵူႈသမ်ႇသႅၼ်းပိူင် ၼမ်ႉသူႇရႃႇဢၼ်မေႃမဝ်း ၵူႈသမ်ႇသႅၼ်းပိူင်ၼႆႉ လီလႆႈငိူင်ႉဝႄႈၶႃႈၼေႃႈ။ ပေႃးပဵၼ်တၢင်းၽၢႆႇဢင်းၵိတ်ႉတႄႉ ၶဝ်တေႁွင်ႉဝႃႈ alcoholic beverages ၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းၵႃႈပဵၼ်ဢၼ်မေႃမဝ်းၼႆႉ ၶဝ်ႈပႃးတင်းသဵင်ႈတင်းမူတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီလႆႈလူတ်းယွမ်းၵိၼ်ၼႆၶႃႈ။ ၼႆၵေႃႈ ပေႃးဝႃႈၶၢဝ်းသွၼ်းၼမ်ႉသၢင်းၵျၢၼ်ႇ တေဢွၼ်ၵၼ်လႄႇ ၵိၼ်ၵျေႃႇၵိၼ်မူၼ်ႈၼႆၵေႃႈ ႁႂ်ႈလူတ်းယွမ်းၽွင်ႈၶႃႈၼေႃႈ။ ၽိူဝ်ႇလိူဝ်ဝႃႈ ၾိင်ႈၾႃႉလိူတ်ႇမႆႈ ပေႃးႁဝ်းၶႃႈမႃးၵိၼ်မႆႈလူင်းၵႂႃႇၼႆၼႆႉ လၢႆဢၼ်လၢႆတၢင်း ၵူဝ်ႁဝ်းၶႃႈၵိုင်ႉၵၢင်ႉၶျွတ်ႉႁႄ ၵိုင်ႉၵၢင်ႉလူႉတၢႆၵႂႃႇႁႃႉ ၸိူင်ႉၼႆၵေႃႈ တေယၢမ်ႈမီး ယၢမ်ႈငိၼ်း ယၢမ်ႈႁၼ်ယူႇၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇပဵၼ်မႃးထိုင်တူဝ်ႁဝ်းၶႃႈၼၼ်ႉ ငိူင်ႉဝႄႈဝႆႉၼႆႉ လီလိူဝ်သေ ႁႄႉၵင်ႈဝႆႉၼႆႉ လီလိူဝ်သေပဵၼ်ယဝ်ႉ ၸင်ႇၵွႆႈယူတ်းယႃၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈၵိၼ်ၼမ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ယူႇတီႈလႂ်သေ ႁပ်ႉထွမ်ႇၵေႃႈ တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ၵမ်းၵေႃႈ ယိင်းငိုၼ်းႁွမ် တေမႃးလူဢၢၼ်ႇသေယဝ်ႉၵေႃႈ ႁဝ်းၶႃႈ လႅၵ်ႈလၢႆႈတၢင်းႁူႉၵႂႃႇၸွမ်းၵၼ် မူၼ်ႈမူၼ်ႈသိူဝ်းသိူဝ်း ယွၼ်ႉဝႃႈမၼ်းပဵၼ်တွၼ်ႈလၢႆးၵၢၼ်ဢုပ်ႇဢူဝ်းၼႆၶႃႈၼႃႇ။ ပေႃးၼႂ်းလၢႆးၵၢၼ်ၶၢဝ်ႇတႄႉ ႁဝ်းၶႃႈၵေႃႈ ဢမ်ႇပေႃးႁတ်းဢုပ်ႇၼႆၶႃႈၼေႃႈ ၵူဝ်ပီႈၼွင်ႉႁဝ်းၶဝ်ၶႃႈ တၵ်ႉမႃးၼႆၶႃႈၼႃႇ။ ဢေႃႈၶႃႈ ပေႃးၼၼ် ၵႂႃႇတူၺ်းထႅင်ႈ ၸွမ်းႁိူၼ်းၸွမ်းယေးႁဝ်းၶႃႈၵေႃႈ မိူၼ်ၸိူင်ႉၼင်ႇ ၽၵ်းတူႁူးလႅင်း ၽၵ်းတူလူင် ဝႃႈၸိူင်ႉၼႆ သင်ပဵၼ်လႆႈတႄႉၵေႃႈ ႁႂ်ႈသႂ်ႇပၼ်ၽႅၼ်ႇၽႃႈၵင်ႈၶႃႈၼေႃႈ။ ၽႅၼ်ႇၽႃႈၵင်ႈၼႆႉ မၼ်းတေၸွႆႈႁႄႉပၼ်ၽုၼ်ႇမုၵ်ႉ ယဝ်ႉၵေႃႈ ၸွႆႈႁႄႉပၼ် ၼင်ႇႁိုဝ် ၵၢင်ဝၼ်း ၼင်ႇႁိုဝ်လႅတ်ႇတေဢမ်ႇထွင်ႇၶဝ်ႈမႃး တီႈၼႂ်းႁိူၼ်းႁဝ်းၶႃႈၵမ်းသိုဝ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးပဵၼ်လႆႈၵေႃႈ သႂ်ႇပၼ်ၽႅၼ်ႇႁႄႉၽၵ်းတူ ၸိူဝ်းၼႆႉၼႆၶႃႈ။ မိူဝ်ႈၵႆႈႁဝ်းၶႃႈလၢတ်ႈၵႂႃႇဝႃႈ ပေႃးမႆႈၼႆ ၵိုင်ႇလီဢၢပ်ႇပၼ်ၼမ်ႉၼႆၶႃႈၼေႃႈ။ ဢၢပ်ႇပၼ်ၼမ်ႉဢၼ်ဝႃႈၼၼ်ႉၵေႃႈ သမ်ႉလူဝ်ႇလႆႈၾၢင်ႉထႅင်ႈၵွၼ်ႇၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မိူၼ်ၸိူင်ႉၼင်ႇ ပေႃးဝႃႈမႆႈႁႅဝ်ၵေႃႈ ၵမ်းၵမ်းဢၢပ်ႇၼမ်ႉ ၵမ်းၵမ်းဢၢပ်ႇၼမ်ႉ ႁဵတ်းၼႆၵေႃႈ ဢမ်ႇလီၶႃႈၼႃႇ။ ၵႆႉဢၢပ်ႇၼမ်ႉၼႃႇ ဢလႃးၵေႃႈ ဢမ်ႇလီၼႆၶႃႈ။ ယွၼ်ႉသင်လႃႇၼႆ တူဝ်ႁဝ်းၶႃႈၼႆႉ ၵမ်းမႆႈၵမ်းၵတ်း ၵမ်းမႆႈၵမ်းၵတ်း မၼ်းတေႁဵတ်းၸိူင်ႉၼႆၶႃႈၼေႃႈ ၵူဝ်ၸၢင်ႈၶျွတ်ႉလႆႈၼႆၶႃႈဢေႃႈ။ ယဝ်ႉၵေႃႈ ပေႃးဝႃႈပဵၼ်ၼႂ်းၵႄႈၶၢဝ်းယၢမ်း ၵၢင်ၼႂ် 10 မူင်း တေႃႇပေႃးထိုင်တၢမ်းၶမ်ႈ 5 မူင်းၼႆႉ သင်ပဵၼ်လႆႈတႄႉၵေႃႈ ဢမ်ႇထုၵ်ႇလီလႆႈဢၢပ်ႇၼမ်ႉၼႆၶႃႈဢေႃႈ။ မၼ်းမႆႈႁႅင်းၶႃႈၼေႃႈ။ ပေႃးၶၢဝ်းမႆႈၼႆၼႆႉ မၼ်းတေမႆႈလိူဝ်သေတၢင်ႇၶၢဝ်း မွင်းဝႃႈလႅတ်ႇဢွၵ်ႇမႃး ၵၢင်ဝၼ်းဢွၵ်ႇမႃးဢိတ်းၼႆၵေႃႈ ႁမ်ႉပေႃးမႆႈၵမ်းလဵဝ်ဢေႃႈၶႃႈၼေႃႈ။ လႄႈ 5 မူင်းၼႆၼႆႉ မၼ်းတိုၵ်ႉတေၸဝ်ႉယူႇ လႅတ်ႇၼႆႉတိုၵ်ႉတေၶႅင်ယူႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ်လႆႈတႄႉ ယႃႇပေဢၢပ်ႇၼမ်ႉၼႂ်းၶၢဝ်းယၢမ်းၼႆႉ ၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လီလႆႈငိူင်ႉဝႄႈမိူၼ်ၵၼ် ၸဵမ်ဢဝ်လွင်ႈဢၢပ်ႇၼမ်ႉ လွင်ႈၵိၼ်ၼမ်ႉ ၸိူဝ်းၼႆႉၼႆၶႃႈ။ တေၵိုတ်းယူႇထႅင်ႈသွင်ၶေႃႈၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ထႅင်ႈၶေႃႈတႄႉၵေႃႈ တေပဵၼ်လွင်ႈၶူဝ်းၼုင်ႈတၢင်းဝႆၶႃႈၼေႃႈ။ ပေႃးမႆႈႁႅင်းၼႃႇဢလႃးၼႆႉ ထုၵ်ႇလီၼုင်ႈသိူဝ်ႈၶူဝ်းၸိူင်ႉႁိုဝ် သႂ်ႇသိူဝ်ႈၶူဝ်းၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉၵေႃႈ မၼ်းမႃးၵဵဝ်ႇလူၺ်ႈလွင်ႈႁႅင်းမႆႈတီႈၼႂ်းတူဝ်ႁဝ်းၶႃႈမိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းၼႆႉ လႆႈၸႂ်သႂ်ႇသီလမ် ၶၢဝ်းမႆႈၵေႃႈသီလမ် ၶၢဝ်းၵတ်းၵေႃႈသီလမ်ၼႆၶႃႈၼေႃႈ။ ပေႃးတၢင်ႇၶၢဝ်းတႄႉ မၼ်းတေမီးပၼ်ႁႃ ၵူၺ်းၵႃႈၶၢဝ်းမႆႈၼႆႉ ယႃႇပေၼုင်ႈသီလမ်လႃးလႃးၼႆၶႃႈၼေႃႈ။ ပေႃးပဵၼ်သီလမ် ဢမ်ႇၼၼ်ၵေႃႈ သီဢၼ်ႁႅင်းႁႅင်း ဢၼ်တွၵ်ႇႁႅင်းႁႅင်းၼၼ်ႉၶႃႈၼေႃႈ သိူဝ်ႈၶူဝ်းဢၼ်သီႁႅင်းႁႅင်းၼၼ်ႉ မၼ်းတေတိူဝ်းႁဵတ်းႁႂ်ႈတူဝ်ႁဝ်းၶႃႈမႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းၾိင်ႈၾႃႉရႃႇသီႇမႆႈႁႅင်းၼႆႉ လီလႆႈၼုင်ႈပၼ်သိူဝ်ႈၶူဝ်းဢၼ်မၢင်ၼႆၶႃႈဢေႃႈ။ ဢၼ်မၢင် ဢၼ်သီမၼ်းဢူၼ်ႈဢူၼ်ႈ ဢၼ်သီဢမ်ႇပေႃးႁႅင်း လႄႈ သိူဝ်ႈၶူဝ်းဢၼ်ယုင်ႉ ဢၼ်ဢမ်ႇပေႃးႁိတ်ႉၸပ်းၼိူဝ်ႉၶႃႈၼေႃႈ။ ပေႃးပဵၼ်သိူဝ်ႈၸိၼ်း ၵူၼ်ႈၵိၼ်းဝႃႈၸိူင်ႉၼၼ် ဢမ်ႇပေႃးလီၼုင်ႈၵၼ်ၶႃႈၼႃႇ။ မၼ်းတေႁဵတ်းႁႂ်ႈလူမ်းၶဝ်ႈလူမ်းဢွၵ်ႇယၢပ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လီလႆႈလိူၵ်ႈၼုင်ႈသိူဝ်ႈၶူဝ်းဢၼ်မၢင် ဢၼ်သီမၼ်းဢမ်ႇႁႅင်း သီဢူၼ်ႈ သိူဝ်ႈၶူဝ်းဢၼ်ယုင်ႉ ဢၼ်လူမ်းတေၶဝ်ႈဢွၵ်ႇလႆႈငၢႆႈလီၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈသိူဝ်ႈၶူဝ်းၼႆၶႃႈ။ ယဝ်ႉၵေႃႈ ပေႃးဝႃႈတေၵႂႃႇတၢင်းၼွၵ်ႈ မီးၵၢၼ်လႄႈသင် ဢမ်ႇၼၼ်ၵေႃႈ တေၵႂႃႇသိုဝ်ႉသေမဵဝ်းမဵဝ်းလႄႈသင်ၼႆၶႃႈၼေႃႈ။ တေဢွၵ်ႇၵႂႃႇတၢင်းၼွၵ်ႈ ဢွၵ်ႇၼွၵ်ႈႁိူၼ်းယဝ်ႉ ပေႃးၼႆ ႁႂ်ႈတိုဝ်းပၼ်မၢၵ်ႇႁူဝ် တိုဝ်းၵုပ်းၼႆၶႃႈၼေႃႈ။ မၢၵ်ႇႁူဝ်ၵေႃႈ ႁႂ်ႈလိူၵ်ႈပဵၼ်မၢၵ်ႇႁူဝ်ဢၼ်တီႈမၼ်းမီး ပိူၼ်ႈတေဝႃႈမီးလိၼ်ႉၶႃႈယူႇၼေႃႈ။ ဢၼ်ႁႂ်ႈမၼ်းတုပ်ႉတုပ်ႉ ႁႂ်ႈမၼ်းမီးလိၼ်ႉၵႂၢင်ႈဢိတ်းၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ မၼ်းတေၸၢင်ႈႁႄႉၵင်ႈပၼ်လႅတ်ႇၼႆၶႃႈၼေႃႈ။ တိုဝ်းၵုပ်း တိုဝ်းမၢၵ်ႇႁူဝ် ဢမ်ႇၼၼ်ၵေႃႈ ၵၢင်ႈၸွင်ႈၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆးႁႄႉၵင်ႈ။ ယဝ်ႉၵေႃႈ ပေႃးၶီႇလူတ်ႉပိူင်လူင်မႃးၼႆၵေႃႈ ၶီႇလူတ်ႉၶႃႈၼေႃႈ ႁႂ်ႈသႂ်ႇပၼ်မၢၼ်ႇတႃၼႆၶႃႈ။ ပီႈၼွင်ႉၶဝ်ၶႃႈ ၸိူဝ်းဢၼ်မီးၵႃးတႄႉၵေႃႈ ဢမ်ႇပေႃးလူဝ်ႇလႆႈမႆႈၸႂ်ၶႃႈၼေႃႈ။ ပေႃးပဵၼ်ၵႃးတႄႉၵေႃႈ ပိၵ်ႉၽၵ်းတူပိၵ်ႉမၢၼ်ႇ ႁႄႉၵေႃႈ ပိုတ်ႇဢႄးၶွၼ်း ႁႄႉၵႂႃႇၵေႃႈယင်းလႆႈ။ ပေႃးၶီႇလူတ်ႉတႄႉ ဢမ်ႇၸၢင်ႈၶႃႈၼႃႇ။ တၢင်းၼွၵ်ႈမႆႈၶႃႈႁိုဝ်ၵေႃႈ တူဝ်ႁဝ်းၶႃႈၵေႃႈ မႆႈၶႃႈၼႃႇၼေႃႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၶီႇလူတ်ႉတႄႉၵေႃႈ လီလႆႈသႂ်ႇပၼ် မၢၼ်ႇတႃ ၵႅဝ်ႈတႃ သႂ်ႇၽႃႈပူၵ်းသူပ်းၼႆၶႃႈ။ ပေႃးတေပႆၵႂႃႇတီႈၼၼ်ႈတီႈၼႆႈ ဢမ်ႇပေႃးၵႆၼႆၵေႃႈ လီလႆႈတိုဝ်းမၢၵ်ႇႁူဝ် တိုဝ်းၵုပ်း ၵၢင်ႈၸွင်ႈၼႆၶႃႈဢေႃႈ။ ထႅင်ႈဢၼ်ၵေႃႈ တႃးပၼ် ပိူၼ်ႈတေဝႃႈႁိုဝ် သၼ်းၶရိမ်ႇၼၼ်ႉၶႃႈၼေႃႈ၊ ၶရိမ်ႇဢၼ်ႁႄႉၵင်ႈလႅတ်ႇၼႆၶႃႈဢေႃႈ။ ၼင်ႇႁိုဝ်လႅတ်ႇတေဢမ်ႇၽတ်ႉ တေဢမ်ႇၶႅမ်ႉ လႅတ်ႇတေဢမ်ႇမၢၼ်ႇၶႃႈၼေႃႈ၊ လီလႆႈတႃးပၼ်သၼ်းၶရိမ်ႇဢၼ်ႁႄႉၵင်ႈလႅတ်ႇ 2 ၸူဝ်ႈမူင်း ဢမ်ႇၼၼ်ၵေႃႈ 3 ၸူဝ်ႈမူင်း တႃးပၼ်ၼိုင်ႈပွၵ်ႈၶႃႈၼေႃႈ။ မၢင်ၸိူဝ်းတႃးပွၵ်ႈလဵဝ် ႁႂ်ႈၵုမ်ႇတင်းဝၼ်းၼႆ မၼ်းပဵၼ်လႆႈၶႃႈၼေႃႈ။ မၼ်းတေမီးဝႃႈ သၼ်းၶရိမ်ႇဢၼ်ႁႄႉၵင်ႈလႅတ်ႇၼႆႉၵေႃႈ မၼ်းတေမီးၶႃႈဢေႃႈ ဝႃႈမၼ်းတေႁႄႉၵင်ႈပၼ်တႃႇလၢႆၸူဝ်ႈမူင်း ႁႄႉၵင်ႈပၼ်လၢႆၸူဝ်ႈမူင်းလႆႈ။ ပေႃးမၼ်းပူၼ်ႉႁႄ ၶၢဝ်းယၢမ်းဢၼ်မၵ်းတတ်းၼႆၵေႃႈ ႁဝ်းၶႃႈတႃးဝႆႉၵေႃႈ မၼ်းဢမ်ႇႁႄႉၵင်ႈႁင်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်တေၵႆႉၵႆႉၵႂႃႇၼႂ်းလႅတ်ႇၼႆ လီလႆႈၵႆႉၵႆႉတႃးပၼ်ၼႆၶႃႈဢေႃႈ။ ပေႃးၽိဝ်ၼိူဝ်ႉၼင်ၶႅမ်ႉမၢၼ်ႇလႅတ်ႇၼႆၵေႃႈ ယူႇယၢပ်ႇၼႃႇၶႃႈၼႃႇ။ ပီႈၼွင်ႉႁဝ်းၶဝ်ၶႃႈ ၸွင်ႇယၢမ်ႈပဵၼ်တႄႉ ဢမ်ႇႁူႉၶႃႈ။ ယိင်းငိုၼ်းႁွမ်လႆႈယၢမ်ႈပဵၼ်ၼႆၶႃႈၼႃႇ မိူဝ်ႈလႄႇပွႆးသွၼ်းၼမ်ႉၶႃႈၼေႃႈ။ ၼၼ်ႉပၢႆတႃးယူႇၼႆၶႃႈၼႃႇ ယဝ်ႉၵေႃႈသႂ်ႇၽႃႈပူၵ်းသူပ်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ တေလႆႈဝႃႈ ၼိူဝ်ႉၼင်မၼ်းၶႅမ်ႉႁၢႆႉ ဢမ်ႇႁူႉၶႃႈၼႃႇ။ လႅတ်ႇၽတ်ႉပၼ်ၼႆႉ ၸွမ်းၼႃႈၼႆႉ ႁမ်ႉပေႃးလႅင်လူင်ဝႆႉ ၽိူဝ်ႇဝႃႈမႃးႁွတ်ႈထိုင်တီႈႁိူၼ်းၵၢင်ၶမ်ႈၼႆၼႆႉ ထူၵ်ႉၵဵတ်းႁႅဝ်ၵေႃႈ ဢွၵ်ႇပဵၼ်ၵိူပ်းပဵၼ်ၵိူပ်း ၶၢဝ်ၶၢဝ်ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ယၢမ်ႈမၢၼ်ႇလႅတ်ႇမႃးၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇဝႃႈလွင်ႈၵိၼ်ၼမ်ႉ လွင်ႈႁႄႉၵင်ႈပႃး တိုဝ်းၵုပ်း တိုဝ်းမၢၵ်ႇႁူဝ် ယဝ်ႉၵေႃႈတႃး ၶရိမ်ႇဢၼ်ႁႄႉၵင်ႈလႅတ်ႇ ဝႃႈၸိူင်ႉၼႆၶႃႈၼေႃႈ။ ၽိဝ်ၼိူဝ်ႉၼင်ႁဝ်းၶႃႈၵေႃႈ လီလႆႈၸွႆႈပၼ်ပႃးမိူၼ်ၵၼ်ၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ထွမ်ႇငိၼ်းပဵၼ်ၸိူင်ႉႁိုဝ် ဢမ်ႇႁူႉၶႃႈၼေႃႈ။ ၸွင်ႇသဵင်ယိင်းငိုၼ်းႁွမ်တႅၵ်ႇၶႃႈ ဢမ်ႇႁူႉၶႃႈ။ တေႃႈလဵဝ်တႄႉ တၢင်းလၢတ်ႈႁႄတၢင်းထွမ်ႇၶိုၼ်းၼႂ်းႁူၼႆႉတႄႉ မိူၼ်သဵင်မၼ်းတႅၵ်ႇပဵၼ်ၵမ်းပဵၼ်ၵမ်းၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၵေႃႈ တုင်းတၵ်ႉလၢတ်ႈမႃးလႆႈၼႆၶႃႈဢေႃႈ။ ၵေႃႈတေပဵၼ်ဢၼ်ၼႆႉ သမ်ႉပဵၼ်လွင်ႈဝႃႈ ထုၵ်ႇလီၼုင်ႈၶူဝ်းၸိူင်ႉႁိုဝ် လီလႆႈႁႄႉၵင်ႈၽိဝ်ၼိူဝ်ႉၼင်ႁဝ်းၶႃႈၸိူင်ႉႁိုဝ်ၼႆၶႃႈဢေႃႈ။ ထႅင်ႈဢၼ်ၼိုင်ႈ ၵမ်းလိုၼ်းသုတ်းၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ တေပဵၼ်လွင်ႈဝႃႈ ပေႃးပဵၼ်ၵူၼ်းဢၼ်လႆႈႁဵတ်းၵၢၼ်ၼႂ်းလႅတ်ႇၼႆၸိုင် ထုၵ်ႇလီလႆႈႁဵတ်းႁိုဝ်ၼႆၶႃႈၼေႃႈ။ ဢၼ်ၼႆႉၼႆႉ ပေႃးဝႃႈႁဵတ်းၵၢၼ်ၼႂ်းလႅတ်ႇ သမ်ႉဢမ်ႇၸၢင်ႈႁဵတ်းႁိုဝ် တေဝႃႈၶႂ်ႈယူႇၼႂ်းႁူမ်ႈၸိူင်ႉပိူၼ်ႈၵေႃႈ ၵၢၼ်ႁဝ်းၶႃႈသမ်ႉတေလႆႈတၢၵ်ႇလႅတ်ႇႁႂ်ႈႁဵတ်း ပေႃးၼႆၸိုင် ၵေႃႈႁႂ်ႈၾၢင်ႉတူၺ်းဝႃႈ ဢၼ်ႁႄႉၵင်ႈၵေႃႈ ႁဝ်းၶႃႈသႂ်ႇတဵမ်တီႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ထီႉၼိုင်ႈ ဢၼ်တေၸွႆႈလႆႈ သႂ်ႇတဵမ်တီႈ ယဝ်ႉၵေႃႈၵႆႉၵႆႉၵိၼ်ပၼ်ၼမ်ႉၼမ်ၼမ် ယဝ်ႉၵေႃႈ ပူၵ်းသူပ်းပူၵ်းပၢၵ်ႇ ဝႃႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈႁဝ်းၶႃႈႁဵတ်းၵၢၼ်ၼႂ်းလႅတ်ႇၼၼ်ႉ သင်ဝႃႈ ထူပ်းႁၼ်တူဝ်ၶိင်းႁဝ်းၶႃႈၼႆႉ မီးလွင်ႈပႅၵ်ႇပိူင်ႈသေဢၼ်ဢၼ် မိူၼ်ၼင်ႇဝႃႈ ႁူဝ်ၸႂ်ၼႆႉသၼ်ႇႁႄ ၵိုင်ႉၵၢင်ႉ ထူၺ်ႈၸႂ်ၵပ်ႉမႃး ဢမ်ႇၼၼ်ၵေႃႈ မိူၼ်ၸိူင်ႉၼင်ႇၶႂ်ႈမဝ်းၵေႃႈလူဝ်ႇလူဝ်ႇ ထူၺ်ႈၸႂ်ဢမ်ႇဢိမ်ႇၵေႃႈလူဝ်ႇလူဝ်ႇၶႃႈၼေႃႈ။ ၸႂ်ၸႃႉ ၸႂ်ၵွၵ်ႇၵီႈၵွၵ်ႇၵႅၵ်ႇမႃး ပေႃးၼႆၸိုင် ပေႃးဝႃႈတူဝ်ၶိင်းႁဝ်းၶႃႈၼႆႉ မီးသေပိူင် သေလွင်ႈလွင်ႈၽိတ်းပိူင်ႈမႃးၼႆ ႁႂ်ႈၶဝ်ႈၵႂႃႇလိုဝ်ႈႁိူဝ်ႉတီႈၼႂ်းႁူမ်ႈၵမ်းလဵဝ်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈပဵၼ်လွၵ်းလၢႆးၵႄႈလိတ်ႈမၼ်း တွၼ်ႈတႃႇၸိူဝ်းဢၼ်လႆႈႁဵတ်းၵၢၼ်တီႈၼႂ်းလႅတ်ႇမႆႈႁႅင်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈမီးၼင်ႇၼႆၼႆၶႃႈဢေႃႈ လၢတ်ႈသုတ်းယဝ်ႉၼႆၶႃႈၼႃႇ။ ၵၢမ်ႇလီဢမ်ႇဢႆၶႃႈၼႃႇ မိူဝ်ႈၵႆႈၵွၼ်ႇတေမႃးပွႆႇသဵင်ၼႆႉၵေႃႈ ၵိၼ်ဝႆႉယႃႈယႃၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈတေဝႃႈႁိုဝ်ၵဵင်ႇၸႂ်ၼႆၶႃႈၼႃႇ သင်ဝႃႈၵမ်းၵမ်းဢႆၼႆၵေႃႈ ပီႈၼွင်ႉၶဝ်ၶႃႈထွမ်ႇၵေႃႈ သဵင်မၼ်းတေၵမ်းၵမ်းႁၢႆၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၵေႃႈ တုင်းတၵ်ႉမႃးလႆႈၼႆၶႃႈဢေႃႈ။ ၽူႈလူင်ႉလႅၼ်ႇၾၢႆႇၾိင်ႈၾႃႉရႃႇသီႇ ပိုၼ်ၽၢဝ်ႇဝႆႉဝႃႈ ဝၼ်းထီႉ 2 ထိုင်ဝၼ်းထီႉ 9 လိူၼ်ဢေႇပရႄႇၼႆႉ ၼႂ်းမိူင်းတႆးပတ်းပိုၼ်ႉ လႄႈ မိူင်းထႆးတွၼ်ႈၼိူဝ် ႁႅင်းလူမ်းၼႆႉ တေပုင်ႈသုင်ႁႅင်း ၸၢင်ႈထိုင် 42 ထိုင် 45 တီႇၵရီႇသႄႇလ်သီႇယတ်ႉသ်။ ပဵၼ်ယွၼ်ႉသၢႆလူမ်းမႆႈ ဢႄႇလ်ၼီႇၺူဝ်ႇ လတ်းၽၢၼ်ႇၼႂ်းၸဵင်ႇၸၢၼ်းဝၼ်းဢွၵ်ႇ ၵုၼ်ၶိဝ်ဢေးသျႃး။ ၵွပ်ႈၼႆလႄႈ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈၵေႃႈ ပဵၼ်လွင်ႈမႆႈဢူၵ်းမႆႈၸႂ် ယွၼ်းၽၢၵ်ႇၾၢင်ႉထိုင်ပီႈၼွင်ႉႁဝ်းၶႃႈၵူႈၵေႃႉ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵႂႃႇပႆ ႁႂ်ႈလတ်းၽၢၼ်ႇၶၢမ်ႈပူၼ်ႉလွင်ႈၽေးလူမ်းမႆႈလူင်ၼႆႉ လူၺ်ႈလွတ်ႈၽေးသေၵမ်း။ ၼိုင်ႈ ပေႃးတေဢွၵ်ႇႁိူၼ်း ႁႂ်ႈသႂ်ႇသိူဝ်ႈၶႅၼ်ယၢဝ်းဢၼ်မၢင် ႁႂ်ႈတိုဝ်းၵုပ်းၵၢင်ၸွင်ႇ သႂ်ႇၽႃႈပူၵ်းပၢၵ်ႇ။ သွင် ၵႆႉၵႆႉၵိၼ်ပၼ်ၼမ်ႉဢုၼ်ႇ ယႃႇပေလႃႈလီႈၵိၼ်ၼမ်ႉလၢင်ႈ ၼမ်ႉၵတ်းဢၼ်ပႃးၼမ်ႉၶႅင် ဢမ်ႇၼၼ် ဢၼ်ၸႄႈယဵၼ်ဝႆႉ ၸၢင်ႈပဵၼ်ၶေႃးၸဵပ်း။ သၢမ် လုၵ်ႉတီႈမႆႈမႃးသေ ယႃႇပေၵိုင်ႉၵၢင်ႉၵႂႃႇလဵၼ်ႈၼမ်ႉ ၵူဝ်ပဵၼ်သဵၼ်ႈလိူတ်ႈၶၢတ်ႇ ႁိတ်ႉသထရူၵ်ႉသေ ၸၢင်ႈတၢႆ။ သီႇ ပေႃးဢမ်ႇမီးၵၢၼ်လမ်ႇလွင်ႈ လွင်ႈယႂ်ႇလိူဝ်ႁႅင်း ယႃႇပေဢွၵ်ႇတဝ်ၼႂ်းလႅတ်ႇမႆႈ။ ႁႃႈ သင်ဝႃႈၵႂႃႇႁဵတ်းၵၢၼ်ၵေႃႈ ၶတ်းၸႂ်ယူႇတႂ်ႈႁူမ်ႈမႆႉ ႁူမ်ႈႁိူၼ်း တီႈလႆႈလူမ်း။ ႁူၵ်း ႁႂ်ႈမေႃလိူၵ်ႈၼုင်ႈသိူဝ်ႈၶူဝ်းသႅၼ်းၼိူဝ်ႉၽႃႈဢၼ်မၢင် ဢၼ်ၵတ်းလီယဵၼ်လီ ဢၼ်လႆႈလူမ်း။ ၸဵတ်း ပေႃးႁိူဝ်ႇဢွၵ်ႇယမ်းတင်းတူဝ် ႁႂ်ႈဢဝ်ၽႃႈၽႅၼ်ႇဢၼ်ႁႅင်ႈၼၼ်ႉၸဵတ်ႉပၼ် ယႃႇပွႆႇယမ်းဝႆႉ ၵူဝ်ပဵၼ်လူမ်းမႆႈၶမ် ဢႆ ပဵၼ်ဝတ်း ၼၢဝ် ဢမ်ႇယူႇလီၸိူဝ်းၼႆႉ။ တူဝ်မႆႈၸႂ်ယႃႇမႆႈ ႁႂ်ႈလႆႈၵတ်းယဵၼ်လွတ်ႈၽေးၶဵၼ်သေၵမ်း။ ဢေႃႈၶႃႈ ၶေႃႈမုၼ်းႁဝ်းၶႃႈတႄႉၵေႃႈ သုတ်းယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉတႄႉၵေႃႈ တေမႃးတုင်းတၵ်ႉၸိူဝ်းပီႈၼွင်ႉၶဝ်ၶႃႈ ၶွမ်းမႅၼ်ႉမႃးၼႆၶႃႈဢေႃႈ။ ႁဝ်းၶႃႈဢွၼ်ၵၼ်ၵႂႃႇတူၺ်းတၢင်းယူႇၸုပ်ႈဢွၼ်တၢင်းၼႆၶႃႈၼေႃႈ။ ၵေႃႈတေမီးယူႇသွင်ၵေႃႉ တုင်းတၵ်ႉမႃးၼႆၶႃႈဢေႃႈ။ ၼုမ်ႇသႅင်ၼႆၶႃႈယူႇၼေႃႈ၊ ၼုမ်ႇႁၢၼ်ႉၼမ်ႉႁမ်ႉႁဝ်းၶႃႈၼေႃႈ၊ ယူႇၼမ်ႉၶမ်းသေ ပၼ်ႁႅင်းယူႇၶႃႈ၊ ယိၼ်းၸူမ်းၶႃႈဢေႃႈ။ တၢင်းၼမ်ႉၶမ်းႁဝ်းၶႃႈ ပဵၼ်ႁိုဝ်ၶႃႈၼေႃႈ၊ မိူဝ်ႈလႅပ်ႈတေ 2 ဝၼ်းပူၼ်ႉမႃးၼႆႉၶႃႈၼေႃႈ၊ လူမ်းလႅင်ႉၽတ်ႉၼႆၶႃႈဝႃႈၼေႃႈ၊ ဢၼ်ၼႆႉလႆႈငိၼ်းၼႂ်းၶၢဝ်ႇၼႂ်းငၢဝ်းၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈသမ်ႉ ဢီႈသင်တႆး ဢမ်ႇႁူႉၶႃႈၼေႃႈ၊ ယိင်းထွမ်ႇပေႃးမေႃၸွႆႈၶႃႈၼႃႈ။ ယူႇၵုင်းထဵပ်ႈ ထွမ်ႇႁေ ပၼ်ႁႅင်းယူႇၶႃႈ၊ ယိၼ်းၸူမ်းၶႃႈဢေႃႈ။ ၵုင်းထဵပ်ႈတႄႉၵေႃႈ ယိင်ႈၶႅၼ်းတေမႆႈႁႅင်းလိူဝ်သေၵဵင်းမႆႇ မႆႈႁႅင်းလိူဝ်သေမိူင်းတႆးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈဢွၼ်ၵၼ်ၾၢင်ႉပၢႆးယူႇလီၼမ်ၼမ်ၶႃႈ။ သိုပ်ႇထႅင်ႈသေ ႁဝ်းၶႃႈတေမႃးတူၺ်းၶိုၼ်းတၢင်း ၾဵတ်ႉသ်ပုၵ်ႉလၢႆႉႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ၊ ဝႃႈတေမီးပီႈၼွင်ႉတၢင်းလႂ်ထွမ်ႇယူႇၼႆၶႃႈ။ မႆႈႁႅင်းတႄႉတႄႉၼႆၶႃႈဢေႃႈ။ ၵေႃႈၸႂ်ႈၶႃႈၼေႃႈ၊ ၵူႈၵေႃႉၵူႈၵူၼ်းၵေႃႈ ဢွၼ်ၵၼ်ၶၢင်းၶႃႈ။ ၼႆႉႁဝ်းၶႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ၊ မၼ်းပဵၼ်ၾိင်ႈၾႃႉသၽႃႇဝ ဢၼ်ၵူၼ်းႁဝ်းၶႃႈ ဢမ်ႇၸၢင်ႈႁဵတ်းႁိုဝ်ႁဵတ်းလႆႈၶႃႈၼေႃႈ။ ၵေႃႈဢမ်ႇၸၢင်ႈႁဵတ်းႁိုဝ် လိူဝ်သေဝႃႈ ယူႇသဝ်းႁႂ်ႈမၼ်းလွတ်ႈၵႂႃႇၼၼ်ႉၶႃႈဢေႃႈ။ ၵေႃႈတေလႆႈဝႃႈ ထႅင်ႈတၢင်းၼိုင်ႈတႄႉၵေႃႈ တေလႆႈဝႃႈပဵၼ်ၽွၼ်းတုမ်ႉယွၼ်ႈ ဢၼ်ပဵၼ်တူၼ်ႈမႆႉပႃႇထိူၼ်ႇ ၶိူဝ်းၽိူဝ်မႆႉၸိူဝ်းၼႆႉ မၼ်းမူၺ်ႉၵႂႃႇၼမ်ၼႆၼၼ်ႉၶႃႈၼေႃႈ။ တူၼ်ႈမႆႉဢမ်ႇပေႃးမီးလႄႈ ႁဵတ်းႁႂ်ႈလုၵ်ႈလုမ်ႈၾႃႉ ႁွၼ်ႉမႆႈမႃး ပီၼိုင်ႈလႄႈပီၼိုင်ႈၵေႃႈ မႆႈမႃးတိၵ်းတိၵ်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ထွမ်ႇယူႇၶႃႈ ယူႇတီႈတၢင်းလမ်းပုၼ်းၼႆၶႃႈၼေႃႈ၊ ယိၼ်းၸူမ်းၶႃႈဢေႃႈ။ ဢၼ်ၼႆႉ မိူဝ်ႈဝႃးၵေႃႈ ႁၼ်တုင်းတၵ်ႉမႃးၶႃႈၼေႃႈ၊ ၸၢႆးထုၼ်းၼႆၶႃႈ။ ပီႈၼွင်ႉၶဝ်ၶႃႈ မၢင်ၸိူဝ်းၵေႃႈ သူင်ႇသတိၵ်ႉၵႃႇမႃးၼႆၶႃႈဢေႃႈ။ မႆႈၼႃႇဢႃးလႃး ၸွမ်းၼႃႈၶႃႈ ပေႃးဢွၵ်ႇတုမ်ႇၶူမ်းယဝ်ႉၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမေႃပဵၼ်ၶႃႈၼေႃႈ။ မိူၼ်ႁဝ်းၶႃႈဝႃႈယဝ်ႉ ပေႃးဝႃႈမႆႈၼႆႉ မၼ်းတေၸၢင်ႈပဵၼ်ပၼ်ႁႃ ၶေႃးၸဵပ်း ၶေႃးၶူမ်း ဢႆ ဢႆႁႅင်ႈ ယဝ်ႉၵေႃႈ ဢႆပႃးၶီႈၶၢၵ်ႇၶီႈတိူဝ်ႇ ၶုၼ်ၼင်ၶူမ်း တႃသႅပ်ႇ တႃၸဵပ်း တႃၶူမ်းၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ပီႈၼွင်ႉၶဝ်ၶႃႈလၢတ်ႈၼႆႉ ဢွၵ်ႇတုမ်ႇၶူမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ လီလႆႈၾၢင်ႉၶႃႈၼေႃႈ တၢင်းပဵၼ်ၽိဝ်ၼိူဝ်ႉၼင်ၸိူဝ်းၼႆႉၶႃႈဢေႃႈ။ မၢင်ၸိူဝ်းၵေႃႈ မၼ်းၵေႃႈတေပဵၼ်ဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးပဵၼ်ၵေႃႈ ဢၼ်လီတီႈသုတ်းၼႆႉ ႁႂ်ႈၸဵဝ်းယူတ်းယႃၶႃႈၼေႃႈ ၵႂႃႇၸုမ်းမေႃ ဝႃႈတေလႆႈႁဵတ်းႁိုဝ် လၢတ်ႈၼႄဝႃႈ ႁဝ်းၶႃႈပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးၵိၼ်ယႃႈယႃၵွၼ်ႇ ၸင်ႇၵွႆႈၸဵဝ်းၸိုၼ်ႈၸဵဝ်းၶႅၼ်းၶႃႈ။ ပေႃးႁဝ်းၶႃႈဝႆႉၵႂႃႇႁဵတ်းၸိူင်ႉၼၼ်ယူႇ ၼုၵ်ႉတၼ်ဝႃႈတႄႉၵေႃႈ မၼ်းတေဢမ်ႇႁၢႆၶႃႈၼေႃႈ တေၼၢၼ်းႁၢႆၶႃႈဢေႃႈ။ မိူင်းၾၢင်ၼႆႉ မႆႈၼႃႇၶႃႈၼႆၶႃႈၼေႃႈ။ ၶႂ်ႈဝႃႈမိူၼ်ၵၼ်ၵူႈတီႈၶႃႈယဝ်ႉၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ မိူင်းလႃးၵေႃႈ မႆႈၼႃႇၶႃႈ 2 ဝၼ်း 3 ဝၼ်းၼႆႉၼႆၶႃႈဝႃႈၼေႃႈ။ ၸႂ်ႈၶႃႈဢေႃႈ မၼ်းတႄႇမႆႈၼႆႉ ပဵၼ်ဝၼ်းထီႉ 2 တေႃႇထိုင်ဝၼ်းထီႉ 9 ပုၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ၼႂ်းၵႅင်းၼႆႉႁမ်ႉ ဝၼ်းထီႉ 6 ဝၼ်းထီႉ 7 ဝၼ်းထီႉ 8 ၼႆႉ တေတိူဝ်းမႆႈလိူဝ်သေဢၼ်ပူၼ်ႉမႃးၼႆႉၶႃႈၼေႃႈ။ တေမႆႈပဵၼ်လၢႆပုၼ်ႈထႅင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉၶႃႈၼႃႇ ဝႃႈတေႁဵတ်းႁိုဝ်ယူႇသဝ်း ႁႂ်ႈပေႃးၵတ်းယဵၼ်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ယူႇတီႈတၢင်းမိူင်းတိင် ၵဵင်းမႆႇၼႆၶႃႈၼေႃႈ မႆႈႁႅင်းတႄႉတႄႉ တီႈတူၼ်ႈတီးၼႆၶႃႈဝႃႈၼေႃႈ။ တေႃႈဢမ်ႇလိူဝ်သေတူၼ်ႈတီး ယင်းမႆႈတႄႉ ဢမ်ႇၸၢင်ႈႁဵတ်းႁိုဝ်ဢေႃႈၶႃႈၼႃႇ။ ယူႇမိူင်းၶွၼ်သေ ထွမ်ႇယူႇ ယိၼ်းၸူမ်းၶႃႈဢေႃႈ။ ယိၼ်းလီႁပ်ႉတွၼ်ႈ ထွမ်ႇယူႇတီႈမိူင်းထႆးတီႈၼိုင်ႈ ယိၼ်းၸူမ်းၶႃႈၼေႃႈ။ ပေႃးၸိူဝ်းပီႈၼွင်ႉၶဝ်ၶႃႈ ယူႇမိူင်းထႆးတႄႉ ယိင်ႈၶႅၼ်းလူဝ်ႇလႆႈၾၢင်ႉ မိူၼ်ႁဝ်းၶႃႈဝႃႈ ဢၼ်မႆႈၵေႃႈတၢင်းၼိုင်ႈ ယဝ်ႉၵေႃႈ ဢၼ်ၵွၼ်းၵွင်ႉ ၽုၼ်ႇမုၵ်ႉၼႆႉၵေႃႈတၢင်းၼိုင်ႈ တၢင်းပဵၼ်ၼႆႉ ၸၢင်ႈၶဝ်ႈမႃးသေႁူးႁႃတၢင်းၶႃႈဢေႃႈ။ ပေႃးဢမ်ႇလုမ်းလႃးတူဝ်လီလီၼႆၶႃႈ။ ယိၼ်းၸူမ်းတႄႉယဝ်ႉၼႆၶႃႈၼေႃႈ။ ယိၼ်းၸူမ်းတႄႉယဝ်ႉ ၼွင်ႉႁွမ် ႁႂ်ႈယူႇလီမီးငိုၼ်းၼမ်ၼမ်ၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈၼေႃႈ။ တေႃႈလဵဝ်တႄႉ မိူၼ်ၼင်ႇဝႃႈၶႃႈဢေႃႈ မိူဝ်ႈတႄႇမၼ်းထၢင်ႇဝႃႈ ဢမ်ႇပဵၼ်ၼေႃႈၶႃႈၼေႃႈ၊ သႂ်ႇၵႂႃႇသႂ်ႇမႃးၵေႃႈ ၶေႃးမႃးၸဵပ်းၼႆၶႃႈဝႃႈၼႆ ပီႈၼွင်ႉၶဝ်ၶႃႈ ၵေႃႈလႆႈၵိၼ်ယႃႈယႃယူႇၼႆၶႃႈၼႃႇ။ ဢေႃႈၶႃႈ ၸိူဝ်းပႆႇပဵၼ်ၵေႃႈ ႁႂ်ႈလုမ်းလႃးတူဝ်လီလီၼႆၶႃႈၼေႃႈ။ ဢေႃႈၶႃႈ ယူႇမိူင်းပၼ်ႇသေ ထွမ်ႇယူႇ ယိၼ်းၸူမ်းၶႃႈဢေႃႈ။ ၵူၼ်းပွႆႇသဵင်ၵေႃႈ လုမ်းလႃးပၢႆးယူႇလီမိူၼ်ၵၼ်ၽွင်ႈၼႆၶႃႈ။ ၵေႃႈၸႂ်ႈယူႇၶႃႈၼေႃႈ။ မၢင်ပွၵ်ႈၼႆႉ ၵုမ်ႇလၢတ်ႈၼႄပိူၼ်ႈၵေႃႈ ႁၢမ်ႈလိုမ်းတႃႇတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈၵေႃႈ လုမ်းလႃးယူႇၵေႃႈ ၸိူင်ႉၼင်ႇဝႃႈ ၶႂ်ႈပေႃးမၼ်းၶႂ်ႈပဵၼ်ၵေႃႈ တိုၵ်ႉတေပဵၼ်ယူႇၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယိၼ်းၸူမ်းတီႈၵူႈၵေႃႉၵူႈၵူၼ်း တူင်ႉတၵ်ႉမႃးလႄႈ ၸိူဝ်းဢၼ်ၽၢၵ်ႇၾၢင်ႉ ႁႂ်ႈလုမ်းလႃးတူဝ်ၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈၵေႃႈ လုမ်းလႃးတူဝ်လီလီၼႆၶႃႈၼႃႇ။ ၼႅတ်ႈလၢတ်ႈၼႃႇ ပေႃးလၢတ်ႈၽိတ်းယဝ်ႉၶႃႈဢေႃႈ။ ယူႇၵေးသီးသေ ႁပ်ႉထွမ်ႇယူႇ ယိၼ်းၸူမ်းၶႃႈ။ ပေႃးၸိူင်ႉၼၼ် တွၼ်ႈတႃႇၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ သုတ်းယဝ်ႉၵႂႃႇၼင်ႇၼႆၼႆၶႃႈၼေႃႈ။ လွၵ်းလၢႆး ယူႇသဝ်းၵိၼ်သၢင်ႈ ဝႃႈတေႁဵတ်းႁိုဝ်ဢဝ်တူဝ်လွတ်ႈ ၼင်ႇႁိုဝ်တေဢမ်ႇပဵၼ်ၽေး ၼင်ႇႁိုဝ်တေဢမ်ႇပဵၼ် ဢမ်ႇယူႇလီ ၼႂ်းၶၢဝ်းၾိင်ႈၾႃႉမႆႈႁႅင်းႁႅင်းၼႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၼၼ် ဝၼ်းမိူဝ်ႈၼႆႉ ယိင်းႁွမ်တေယွၼ်းၵိုတ်းလိုဝ်ႈ လၢႆးၵၢၼ်ဝႆႉတီႈၼႆႈသေၵွၼ်ႇၼႆၶႃႈဢေႃႈ။ သင်ဝႃႈမီးပီႈၼွင်ႉၶဝ်ၶႃႈ ၸိူဝ်းဢမ်ႇတၼ်းလႆႈထွမ်ႇ မိူဝ်ႈတႄႇမၼ်းဢမ်ႇတၼ်းၶိုတ်းၼႆၵေႃႈ ၶိုၼ်းမႄးထွမ်ႇယွၼ်ႉလင်ၵေႃႈလႆႈ ဢမ်ႇၼၼ်ၵေႃႈ ၵႂႃႇႁပ်ႉထွမ်ႇပၼ်ႁႅင်းတီႈတၢင်းႁူင်းပွႆႇသဵင် မႅပ်ႉရေႇတီႇယူဝ်ႇၵေႃႈလႆႈၼႆၶႃႈဢေႃႈ။ ႁဝ်းၶႃႈၵေႃႈ တေဢဝ်ၵႂႃႇပိုတ်ႇၽုၺ်ႇပၼ်တီႈၼၼ်ႈပႃးၼႆၶႃႈ။ မိူၼ်ၸိူင်ႉၼင်ႇတီႈ မႅပ်ႉရေႇတီႇယူဝ်ႇ ႁူင်းပွႆႇသဵင်မႅပ်ႉၼႆၵေႃႈ တေမီးလၢႆးၵၢၼ်ယူႇလၢႆလၢႆဢၼ် ဢၼ်ပၼ်တၢင်းႁူႉတၢင်းႁၼ်ၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းတၼ်း ပွင်ပဵၼ်လႆႈၵႃႈငိုၼ်းၾူၼ်း ဢိၼ်ႇထႃႇၼႅတ်ႉ ဝႃႈၸိူဝ်းၼႆႉၼႆၵေႃႈ ၵႂႃႇထွမ်ႇ ယုမ်ႇယမ်ဝႃႈ မၼ်းတေမီးၽွၼ်းလီတင်းၼမ်တင်းလၢႆၼႆၶႃႈဢေႃႈ။ ပိူင်လူင်မၼ်းၵေႃႈ တွၼ်ႈတႃႇႁႅင်းၵၢၼ်ၸိူဝ်းယၢၼ်မိူင်းၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်း ဢၼ်မႃးပၼ်ဢဵၼ်ပၼ်ႁႅင်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ႁဝ်းၶႃႈတေလႆႈၽၢတ်ႇၵၼ် 2 ဝၼ်းၼႆၶႃႈၼေႃႈ၊ တေဢမ်ႇလႆႈမႃးႁူပ်ႉထူပ်းၵၼ် ဝၼ်းသဝ်တင်းဝၼ်းတိတ်ႉ ႁဝ်းၶႃႈပိၵ်ႉလုမ်းၵူႈဝူင်ႈၼႆၶႃႈၼေႃႈ။ လႄႈဝူင်ႈၼႆႉၵေႃႈ တေပိၵ်ႉမိူၼ်ၵၼ် တေလႆႈၽၢတ်ႇယၢၼ်ၵၼ် ဢမ်ႇပဵၼ်မႃးႁူပ်ႉထူပ်းၵၼ်တႃႇ 2 ဝၼ်း။ ၼႂ်း 2 ဝၼ်းၼႆႉ သမ်ႉတေမႆႈႁႅင်းၼႆလႄႈ ၶႅၼ်းတေႃႈလုမ်းလႃး တူၺ်းထိုင်ပၢႆးယူႇလီၼမ်ၼမ်။ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇႁူႉဝႆႉၵေႃႈ ၸွႆႈလၢတ်ႈပၼ်ၵူၼ်းၼႂ်းႁိူၼ်း ပေႃႈမႄႈ ပူႇၼၢႆးၼွင်ႉ လုင်းလုင်းပႃႈပႃႈႁဝ်းၶႃႈ ၸိူဝ်းၼႆႉ ႁႂ်ႈဢွၼ်ၵၼ် ၾၢင်ႉယူႇၾၢင်ႉၵိၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းသေ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။